ထိူင်းတႄႉလႃႈ ၼၢႆးလိူၼ်ၼႆႉ ၸဝ်ႈႁၼ် မိူဝ်ႈလဵဝ်ၼႆႉ ႁၼ်ယင်းၼႆ မိူဝ်ႈလဵဝ်ၼႆႉ။ ႁၼ်ၵႄႈ ၽႄႈ ၽႄႈ။ ႁၼ်ယဝ်ႉၶႃႈ။ ၸဝ်ႈၶႃႈ ၸဝ်ႈၶူး။ ဢဝ်လူဝ်ႇ ၼၢႆးလိူၼ်ၼႆႉ ထိူင်းႁႂ်ႈမၼ်းၼႆႉ ပႆၼႃႇ။ ဢေႃႈ လူဝ်ႇ။ မႅဝ်းၵူဝ်တဝ်ႈ။ ဢေႃႈ ႁူႉဝႃႈ ၼၢႆးလိူၼ်ထိူင်းၼႆႉ ၵႂႃႇၵူဝ်တဝ်ႈၼႆႉ။ မႃး မၼ်းလဵၼ်ႈတဝ်ႈၼၼ်ႉ တေႁဵတ်းႁၢင်ႈႁဵတ်းၽၢင် တႃမုၼ်တႃၽွင်ႇ။ ၶႃႈတႄႉ မိူဝ်ႈၵၢင်ဝၼ်းပုၼ်ႉၼေႃႈၼႃႇ။ မိူဝ်ႈၵၢင်ဝၼ်းၼႃႇ ႁိုဝ်ဝႃႈ တႃႇတေမိူဝ်ႈၵၢင်ဝၼ်းၼႃႇ မိူဝ်ႈၵၢင်ဝၼ်းႁဵတ်းၵၢၼ်ယႃႉ ၶမ်ႈၼႆႉဢၢပ်ႇၼမ်ႉ ပေႃးဢၢပ်ႇၼမ်ႉ ၶမ်ႈပႆႇလႆႈဢၢပ်ႇၼမ်ႉ ၶမ်ႈပႆႇလႆႈဢၢပ်ႇၼမ်ႉၶႃႈ လွင်ႈၶူး။ မၼ်းလူဝ်ႇဢဝ်လွင်ႈတႄႉမႃးလၢတ်ႈပိူၼ်ႈ တႃႇလီဢၢႆဝႆႉၼႃႇ ပႆႇလႆႈဢၢပ်ႇ။ ၶမ်ႈပႆႇလႆႈဢၢပ်ႇတႄႉၶႃႈ ၸဝ်ႈၶူး မၼ်းၶႃႈဢၢပ်ႇၼမ်ႉၶႃႈ ၶႃႈလူၺ်ႈသႅင်ၶမ်းၶႃႈ ၶႃႈပႆႇဢၢပ်ႇၼမ်ႉ။ ဢလူဝ်း လီဢၢႆဝႆႉၼၼ်ႉၼႆ မႃးပွၵ်ႈဝႃႈ ဢမ်ႇဢၢပ်ႇၼမ်ႉၼႆ တေလူင်း တေတတ်းတေႃႇလူင်းၼႂ်းယူႇထုပ်ႉၼႆ ပွၵ်ႈဝႃႈ ဢမ်ႇပႆႇဢၢပ်ႇၼမ်ႉၼႆ။ ၸဝ်ႈၶူး ဢၼ်ၼႆႉ မိူဝ်ႈၵႆႈ ၸဝ်ႈၶူးယႂ်ႇၼႆႉ တတ်းၼႆႉႁႄႉ။ ၼႆႉ ၼိုင်ႈၶႅၼ်းတတ်းဢႃႈ ဢၼ်သူ ၶူးၼိုင်ႈၶႅၼ်းတတ်းဢႃႈ ဢၼ်လႂ်သူ ၼိုင်ႈၶႅၼ်းတေဢဝ်သႂ်ႇဢႃႈ လႆႈၵိၼ်ၶဝ်ႈၵၼ်ယဝ်ႉၼၼ်ႉၼႃႇ ၶဝ်ႈၵေႃႈ ဢမ်ႇလႆႈၵိၼ်ယဝ်ႉၼႃႇ။ ၶဝ်ႈလႆႈၵိၼ်ယဝ်ႉၶႃႈ။ ၼၢႆးသႅင် ၵိၼ်ၶဝ်ႈၼႃႇ ၼၢႆးသႅင် လႆႈယိၼ်းၼႃႇ။ လႆႈယိၼ်းၶႃႈ။ လၢတ်ႈၸွင်ႇလႆႈယိၼ်းၼႃႇ။ ႁႃႉ ၵိၼ်ၶဝ်ႈဢႃႈ ၼၢႆးသႅင်။ ၵိၼ်ယဝ်ႉၶႃႈ ႁိုဝ်ဝႃႈ ဢမ်ႇလႆႈပႆသဵင်။ ၼၢႆးၵေႃႉလူး ၵိၼ်ၼႃႇ ၼၢႆးၵေႃႉ။ ၵိၼ်ယဝ်ႉၶႃႈ။ သူႁဵတ်းသင်ၵိၼ်ၼႃႇ သူၵိၼ်ၽႂ်ဢၼ်ၼၼ်ႉၼႃႇ။ ၵိၼ်ထူဝ်ႇၼဝ်ႈ ၼမ်ႉၽိတ်ႉ ၵိၼ်ၸွႆႈၼေႃႈ။ ဢေႃႈ ႁဵတ်းဢဝ်ၵႂႃႇ ႁဵတ်းၵိၼ်ၵႂႃႇ။ ဢေႃႈ။ မေႃႁဵတ်းၽၵ်းဢိတ်းၵွၼ်ႇၼေႃႈ။ ႁဵတ်းသၢဝ်ဢိတ်းၵႃႈ ႁဝ်းၵေႃႈ မိူၼ်မႄႈႁိူၼ်းဝႆႉမေႃႈ။ မႄႈႁိူၼ်းၼႆႉၵေႃႈ ဝႃႈဝႆႉလႃႈ ယွမ်းႁပ်ႉဝႆႉလႃႈ။ ပေႃးၸွပ်ႇၶုၼ်ၼႆႉ မၼ်းမႄႈႁိူၼ်းၼႆႉ ႁဵတ်းၸိူင်ႉႁိုဝ်သႅင်ၶႃႈ။ မေႃ ဢေႈ ၼၼ်ႉ ဢဝ်လႄႈ သင်ၽိုတ်ႉဢဝ်လႃႈ ၼၢႆးလိူၼ် ယၢင်ႇၼၼ်ႉ။ ဢေႃႈ ထိုင်လႂ်ၼႃႇ ႁဝ်းႁဵၼ်းၼႃႇ။ လိုမ်းမေႃၶႃႈလႄႈ။ မိူဝ်ႈၵႆႈၼႆႉ ၸဝ်ႈၶူး။ ႁႃး။ ထိုင်ဢၼ်ၸဝ်ႈၶူးမႃးမိူဝ်ႈၵႆႈ။ ဢၼ်လႂ် ဢၼ်လႂ်မႃးမိူဝ်ႈၵႆႈ ဢၼ်လႂ်။ ထိုင်ဢၼ်ၼႆႉဢႃႈ ၸဝ်ႈၶူး။ ဢၼ်ၸႂ်ႈၼႆႉဢႃႈ သင်ၶမ်း။ ၸဝ်ႈ။ ဢၼ်ၼႆႉမႃးမိူဝ်ႈၵႆႈ ထိုင်ဢၼ်လႂ် သင်ၶမ်း။ မိူဝ်ႈၵႆႈၵေႃႈ မၼ်းပဵၼ်ဢၼ်ၼၼ်ႉလႄႈ မိူဝ်ႈလဵဝ် ၸဝ်ႈယင်းဢမ်ႇႁၼ်လႆႈ ပဵၼ်ဢၼ်သူသၢမ်ၵေႃႉဝႆႉႁိုဝ်။ ထိုင်တီႈၼႆႈၼႆႉၵေႃႈ လၢတ်ႈ ထိုင်ဢၼ်မႃးမိူဝ်ႈၵႆႈ။ ဢိမ်ႇလၢတ်ႈၼေႃႈ။ ထမ်းၼႆႉ မၼ်းတိုၼ်းမၼ်းမီးလွင်ႈႁႂ်ႈၶူးလႆႈလၢတ်ႈတႃႇသေႇလႄႈ။ မၼ်းလႆႈလၢတ်ႈၼၼ်ႉ ၼွၼ်းလပ်းယူႇ ႁႃႉ ၵိၼ်ၶဝ်ႈဝၢၼ်ၼႃႇ။ ၵိၼ်ဝၢၼ်တႄႉၵေႃႈၼေႃႈ ၽူႈမႃးသူၼ်တႄႉၵေႃႈၼႆႉ ပေႃးၵိၼ်ၶဝ်ႈဝၢၼ်။ တီႈ ဢၼ်လီၼႆႉ မီးယူႇမဵဝ်းၶႃႈ ၸဝ်ႈၶူး။ ယႃႇ ပေႃးၸဝ်ႈၶူးႁၢႆၵၼ်ၼႆႉ ႁဝ်းဝႃႈလိၵ်ႈၼၼ်ႉၶႃႈၼႆႉ ပဵၼ်သင် ၵႂႃႇမႃးလၢႆလူးဢႃႈ ပိၵ်ႉမႃးလၢႆ လၢတ်ႈဝႃႈ ပေႃးတၼ်းၽီ တူဝ်ၵေႃႈဢမ်ႇႁၼ်လႆႈယိၼ်းသဵင်။ ၵေႃႈဢမ်ႇၶႃႈ ၸဝ်ႈၶူးၶႃႈ ၶႃႈမီးၵၢၼ်ဢိတ်းၼေႃႈ။ မိူဝ်ႈၵႆႈၼႆႉမႃးၵေႃႈ ထိုင်ဝႃႈမီးၵၢၼ်ဢိတ်းၶႃႈ။ တူၺ်းလိၵ်ႈႁေပၢၵ်ႇ ၸဝ်ႈၶူးၵႂႃႇၼႆႉ တူၺ်းလိၵ်ႈႁေပၢၵ်ႇ ၵႆႈၶႃႈႁူဝ် ၸဝ်ႈၶူးၼႆႉၵေႃႈ ႁဵတ်းသင်ၵေႃႈ ၸုမ်းယူႇယၢမ်းတူၺ်းလိၵ်ႈၵၼ်ႁႃႉ ၼႃႈၵူၼ်းၼႆႉပဵၼ်ၼႃႈလိၵ်ႈဢႃႉ။ တူၺ်းဢိူဝ်ႈ တူၺ်း ၼေႃႈ လိၵ်ႈယူႇတီႈ တူၺ်းဢႃႉ ၼႃႈ လိၵ်ႈယူႇတီႈၼႃႈၵူၼ်းၼႆႉ ႁႃႉ ပေႃးမီး တူၺ်းလိၵ်ႈတူၺ်းလၢႆးၵၼ်ၼႃႇ ႁႃႉ။ တႃႇၼႃႈ ၸဝ်ႈၶူး ၵၢၼ်ၼမ်ၼႃႇ။ ယၢင်ႇၼၼ်ၵေႃႈ သင်ႇထႅင်ႈလႄႈ သင်ႇလႄႈ တူၵ်းလူင်းပဵၼ်လုၵ်ႈႁဵၼ်းၼႃႇ ပဵၼ်မႄႈၼႃႇ။ သင်ႇၵေႃႈလႆႈၼႃႇႁႃႉ တေႃႇပေႃးယဝ်ႉၼႃႇ တေႃႇပေႃးႁဵတ်းယဝ်ႉၼႃႇႁႃႉ တူၵ်းလူင်းၶူးတေသင်ႇလုၵ်ႈႁဵၼ်းၼႃႇ လုၵ်ႈႁဵၼ်းမႃးသင်ႇၶူးၼႃႇ။ ဝႃႈလႆႈၵၼ်ၼႃႇ ဢၼ်ၼၼ်ႉၼႃႇႁႃႉ ဝႃႈၼႃႇ တင်ႈၸႂ်ဝႆႉႁႂ်ႈသူလႆႈဢၢၼ်ႇလႆႈမေႃၼႃႇ ၸွင်ႇဝႃႈမေႃၼႃႇ ၸွင်ႇဝႃႈလႆႈၼႃႇ ၸွင်ႇဝႃႈမေႃဢၢၼ်ႇၵၼ် ၼၢႆးလိူၼ်ၼႆႉ ဢမ်ႇထၢမ်ဢႃႈ ၼၢႆးလိူၼ်ၼိုင်ႈလႆႈ ၶၢမ်ႈလႆႈ ဢလူဝ်း ဢၢႆႈ ၶူးၵေႃႈ ထၢင်ႇယႂ်ႇၶႃႈၼႃႇ လႆႈဢေႈ ၼၢႆးလိူၼ်ၼိုင်ႈလႆႈ ဢဝ် ၼၢႆးၵေႃႉ ၸွင်ႇပႆလႆႈၼႃႇ ၼၢႆးၵေႃႉ ပႆႇလႆႈၶႃႈ။ တူၺ်းလူးဢႃႈ ပူၼ်ႉဢႃႈ ပဵၼ်လိူၼ်ၼႆႉ ပႆႇလႆႈ ဢႃႈ ၸဝ်ႈၼႃႇ။ ၼႆႉ သႅင်ၶမ်း ၶူးမႃးယိၼ်းၵၼ်လႄႈၼႃႇ။ ႁႃႉ။ မိူဝ်ႈႁဝ်းပိၵ်ႉ မိူၼ်ၸႅင်ႈဝႃႈ ၸိူဝ်းၶဝ်ပိၵ်ႉၶိုၼ်းၼႆလႃႈ။ မိူဝ်ႈၼၼ်ႉတႄႉ ႁဝ်းၼႆႉ ဢွၼ်ၵၼ်ၶတ်းၸႂ်ၵျၢၵ်ႈ ၸိူင်ႉၼႆ လႆႈၵျၢၵ်ႈပၼ် လႆႈၵူႈၵေႃႉ ဝၼ်းၼႆႉ ပႃႈၼူၵ်ႉၼႆႉ ပႃႈၼူၵ်ႉၵေႃႈ ဝၢင်းၸႂ်ဢႃႈ။ မၼ်းၵေႃႈ ၽိူဝ်ႇၸဝ်ႈၶူးဝႃႈ ႁဝ်းပိၵ်ႉဝႆႉၵွၼ်ႇ ၼမ်လႄႈ ၼႆႉ တူၺ်း ပၵ်း ပၵ်းၵေႃႈ လုမ်းပႅတ်ႈ။ ၼေႃႈ ၶိုၼ်ႈၼမ်ၼႃႇ။ ၶိုၼ်ႈတူၺ်း လဵဝ် လိၵ်ႈၼႃႇ။ တူၵ်းလူင်း ၶူးၶႂ်ႈမေႃ သူၶႂ်ႈမေႃၼႃႇ။ ဝႃႈပိၵ်ႉ ၶႃႈလႆႈႁၢမ်ႈၶႂ်ႈမေႃ ၸဝ်ႈၶူး ပဵၼ်သင်ၵေႃႈ ဢမ်ႇႁူႉဝႃႈ။ ၵေႃႈသမ်ႉ တႄႉဝႃႈ ၶႃႈႁၢမ်ႈ ဢေႃႈ ၸဝ်ႈၶႃႈ မႅၼ်ႈၼႆႉ။ ယွမ်းႁပ်ႉသိုဝ်ႈသိုဝ်ႈၵေႃႈလႆႈ လူဝ်ႇမႃးတႄႇ မႃးတႄႇ။ ၶႂ်ႈမေႃၵေႃႈ ၵႆႉဢၢၼ်ႇ ၵႆႉတႅမ်ႈပၼ်ၼၼ်ႉၼႃႇ။ ၵေႃႈၶူးၵေႃႈ တႅမ်ႈမႃးၵေႃႈလႆႈ ဢၢၼ်ႇ ၶူးတႅမ်ႈမႃးၵေႃႈ ဢၢၼ်ႇ ပေႃးသူမ်မုတ်ႉဝႃႈ ပိူၼ်ႈတႅမ်ႈ ပိူၼ်ႈၶဵၼ်လူင်းၾဵတ်ႉမႃး လူင်းႁၢင်ႈ သမ်ႉမေႃလူမေႃဢၢၼ်ႇၶႃႈ ၸဝ်ႈၶူး။ ပေႃးႁဝ်းမႃးၶဵၼ်ႁႃပိူၼ်ႈႁဵတ်းၼႆ ႁဝ်းဢမ်ႇႁူႉဝႃႈ လူဝ်ႇသႂ်ႇဢၼ်လႂ်ၵေႃႈ ၸိူင်ႉၼႆဢေႃႈ။ ပိူၼ်ႈႁွင်ႉဝႃႈ ပေႃးၽိုၵ်းတႅမ်ႈမႃးႁႃၶူးၵေႃႈလႆႈ ပေႃးတၵ်ႉမႃး ဢမ်ႇလူဝ်ႇလၢတ်ႈသဵင်ဢႃႈ တႅမ်ႈမႃးၵေႃႈလႆႈ တႅမ်ႈမႃး ၽိုၵ်းတႅမ်ႈမႃး ႁဝ်းၽိုၵ်းၵေႃႈ တေလႆႈၵႄႈပၼ် တေလႆႈမွၵ်ႇပၼ်။ သွၼ်လိၵ်ႈလႃႈ သွၼ်လိၵ်ႈလႃႈ သွၼ်လိၵ်ႈလႃႈ။ ယႃႇမႃးသင်ႇ ၵမ်းၼႆႉ ယႃႇၵိၼ်ၼႃႇၵေႃႈ သင်ႇလိၵ်ႈလိၵ်ႈ။ ဢေႃႈ ယႃႇပေသင်ႇ ယႃႇပေသင်ႇ သင်ႇလိၵ်ႈလိၵ်ႈၼႆဝႃႈ။ ဢေႃႈ ဢၢႆႈသႅင် ယႃႇမႃးမွၵ်ႇၼႃႇ ယႃႇမႃးလႆႈ ၶေႃႈၼႆႉ ပဵၼ်လႆႈၼႃႇ သႅင်ၶမ်း ယႃႇမႃးလႆႈၼႃႇ။ ႁူႉၵၼ်ၶႃႈ မၢင်တူဝ်ၵေႃႈလႆႈ ဢိတ်းၼိုင်ႈၶႃႈယဝ်ႉ။ ဢဝ် ပဵၼ်ၵေႃႈ ဢဝ်ၼႃႇ ဢဝ် ၼၢႆးၵေႃႇ ဝႃႈတူၺ်းၸၢင်ႈလူး ဢၢၼ်ႇတူၺ်းလူး ဢဝ် ၼၼ်ႉ မၼ်းပဵၼ်လႆႈလီ ဢဝ် ဢၢၼ်ႇ ဢဝ် ၸႃႉ။ ၼၼ်ႉ မႃးတူင်ႇတၢင်းၵေႃႈလႆႈၼႃႇ ယႃႇမႃးတူင်ႇတၢင်းၵေႃႈ ၽိတ်းၵမ်းလဵဝ် ၼႆႉ။ ဢဝ် ၵႄႇ ၽႅင်ႇလႄႈဝႃႈ ၵႄႇ ပေႃးဝႃႈ ၽႅင်ႇလႄႈ သဵင်ဝႃႈ ၵႄႇ ႁႃး ဢဝ် ၼၢႆးလိူၼ် ဝႃႈ ဢဝ် ဝႃႈမႃး ၵေႃႈသူၼင်ႈၶဝ်ႈတူၺ်း မီးပိူၼ်ႈတူၺ်းလူး။ ၵႄႇ တီႈမၼ်းဢၢၼ်ႇဝႃႈ ၵႄႇ ၼႆႉၵေႃႈဝႃႈ ၵေႃႉၵႆႇၼႃႇ၊ ၵေႃႉၵႆႇ မီးသဵင်ၵၢင်ၼႃႇ။ ၵေႃႉ သဵင်ၵၢင် သဵင်ၵၢင်ၵေႃႈယဝ်ႉ သဵင်သုင်ယဝ်ႉၼႃႇ၊ ပေႃးမီးသရႃႇဢႄႇၶဝ်ႈမႃး မၼ်းတေပဵၼ်သဵင်ယၵ်း ၵေႃႈၵႂႃႇဝႃႈဝႆႉ ၵႄႇ ၼႆၼႃႇ။ ၵႄႇ ဝႃႈပဵၼ်ၶေႃႈ ၵေႃႈၶႄႇ ၼႃႇ။ ၵႄႇ ဢၼ်ၼႆႉမႅၼ်ႈယဝ်ႉၼႃႇ။ ဢဝ် ၵမ်းၼႆႉဝႃႈ မႃးတူဝ်ၼႆႉ ဢဝ် တူဝ်ၼႆႉဝႃႈ ၽႄႉ။ ၼၼ်ႉလႄႈ ၽႄႉ တီႈမၼ်းဢွၵ်ႇသဵင်ၽႄႉၵေႃႈ ယၢင်ႇၵေႃႈ ၽႄႉၼႆႉ မၼ်းပဵၼ်သဵင်တႅမ်ႇၼႃႇ။ သဵင်တႅမ်ႇၼႆႉ ၽေႃးၽႃႉၼႆႉ မၼ်းပဵၼ်သဵင်ၸမ်ႈၼႃႈၼႃႇ။ သဵင်တႅမ်ႇၼႆႉ မၼ်းပဵၼ်သဵင်ၸမ်ႈၼႃႈ ပဵၼ်သဵင်တႅမ်ႇ။ ၵွပ်ႈၼၼ် ဝႃႈဝိသရႃႇဢႄႇၶဝ်ႈမႃးၼႆႉ မၼ်းတေပဵၼ်သဵင်ၸမ်ႈတႂ်ႈ ၽႄႉ ၼႃႇ ဝႃႈဝႆးဝႆး ၽႄႉ ၼႃႇ။ ၵႄႇ ၽႄႉ ဢဝ် တူဝ်ၼၼ်ႉဝႃႈ ယူႇဝူၼ်ႉႁိုင်လူး။ တေႇ တိင်ႇ ႁႃး တေႇ တေႇ ဝႃႈၵၼ် တူၵ်းလူင်းဢဝ်တူဝ်လႂ်ၵၼ်ၼႃႇ၊ တူၵ်းလူင်းဢဝ်ဢၼ်လႂ်ၵၼ်ၼႃႇ၊ ပဵၼ်သွင်သၢမ်ၶေႃႈ ပဵၼ်သွင်သၢမ်ဢၼ်ၼႃႇ။ ဝႃႈ တူၵ်းလူင်း ဢဝ်တႄႇ ဢဝ်တႄႇ။ သရႃႇယၢင်ႇၼႆႉ ဢဝ် သင်ၶမ်း သရႃႇယၢင်ႇၼႆႉ။ သရႃႇဢႄႇ။ ဢဝ် ၼၢႆးလိူၼ် သရႃႇယၢင်ႇၼႆႉ။ သရႃႇဢေႇၼႆႉ တေႃႇၸဝ်ႈၶူး သရႃႇဢေႇ။ တူၵ်းလူင်း သရႃႇယၢင်ႇ ၼၢႆးသႅင် တူၵ်းလူင်း သရႃႇယၢင်ႇ။ သရႃႇဢေႇဢေႃႈ သရႃႇဢေႇဢေႃႈ။ တူၵ်းလူင်း သရႃႇယၢင်ႇၼႆႉ တူဝ်ၼၼ်ႉၼႃႇ။ သရႃႇဢေႇ။ ဢဝ် ၵေႃႈ သရႃႇယၢင်ႇၼႆႉ။ ဢၼ်မီးတူဝ်ၵႂႃႇဢႃႈ။ ငႅၼ်းငႅၼ်းယူႇ ပိူၼ်ႈလႆႈမွၵ်ႇႁႂ်ႈ ပိူၼ်ႈႁႂ်ႈတွပ်ႇ။ တူဝ်ယဝ်ႉၼႃႇ မီးတူဝ်ၼႆႉၵေႃႈ သရႃႇဢေႇ။ သရႃႇဢေႇ။ မၼ်းၵေႃႈသမ်ႉပဵၼ်ဢွၵ်ႇသရႃႇဢႄႇ သမ်ႉဢဝ်ဢၢၼ်ႇမႃးလႄႈ။ သရႃႇဢေႇ တေႇ။ ၼၼ်ႉလႄႈ ဢၢၼ်ႇမႃးထႅင်ႈၵေႃႈ ဢၢၼ်ႇၼႃႇ။ တေႇ။ ၼၼ်ႉလႄႈ ၵေႃႉၵႆႇၵေႃႈယဝ်ႉ တေႃႇတဝ်ႇၵေႃႈယဝ်ႉ သွင်တူဝ်ၼႆႉပဵၼ်သဵင်ၵၢင်ၼႆႉၼႃႇ။ တွင်းၼႃႇ သဵင်ၵၢင်ၵေႃႈယဝ်ႉ သဵင်သုင်ၵေႃႈယဝ်ႉ ဝႃႈမီးသရႃႇဢေႇၵေႃႈယဝ်ႉ သရႃႇဢႄႇၵေႃႈမႃး မၼ်းပဵၼ်သဵင်ယၵ်း။ တႄႉၵေႃႈဝႃႈဝႆးဝႆး တူဝ်ၼႆႉၵႄႇ တူဝ်ၼႆႉတေႇ ၼႆႉ ဝႃႈဝႆးဝႆး မၼ်းၸိုဝ်ႈတေႇၼႃႇ တေႇ ၼၼ်ႉၼႃႇ။ တေႇ။ ၼၼ်ႉလႄႈ ဢဝ်တေႇ ဢဝ်တူဝ်ၼၼ်ႉၵေႃႈမႃး။ ႁေ။ ၼၼ်ႉလႄႈ ၽေႃႇႁိပ်ႇၵေႃႈပဵၼ်သဵင်သုင် ၵေႃႈၼၼ်ႉ သရႃႇဢေႇ ၶဝ်ႈမႃးၵေႃႈပဵၼ်သဵင်ပဝ်ႇ ပဵၼ်ႁေ ၼၼ်ႉၼႃႇ။ ဢဝ်တူဝ်ၼၼ်ႉ။ ႁေ။ ၼၼ်ႉၵေႃႈ ဢဝ်တူဝ်ၼၼ်ႉ။ ထေ။ ၼၼ်ႉလႄႈ ထေႃႇထႁၢၼ်ၼႆႉ မၼ်းပဵၼ်သဵင်တႅမ်ႇၼႃႇ သဵင်တႅမ်ႇ သဵင်ၸမ်ႈၼႃႈ ၵေႃႈၼႃႇ မၼ်းသရႃႇဢေႇ ၶဝ်ႈမႃးၵေႃႈပဵၼ်သဵင်ထေၼႆႉ ပဵၼ်သဵင်ၸမ်ႈၼႃႈမိူၼ်ၵဝ်ႇၵူၺ်း။ ဢဝ် ဢၢၼ်ႇၼႂ်းၵမ်းတူဝ်ၼၼ်ႉ တေဝႃႈ ႁိုဝ် မၼ်းၵႆႉဝႃႈ ထုၵ်ႇၵူၺ်း။ ၸႃႉ။ ၼၼ်ႉၵေႃႈ ၼေႃႇၼူၵေႃႈမၼ်း။ ၼႄႉ။ ၼၼ်ႉၵေႃႈ ဢဝ်တူဝ်ၼၼ်ႉ။ ထႄႉ။ တူဝ်ၼၼ်ႉ။ ဝႄႉ။ ၼၼ်ႉလႄႈၼႃႇ ၼေႃႇၼူဝႆႉ ၽေႃႇပၢၼ်ႇၼႆႉ ဝေႃးဝႅၼ်ၼႃႇ ပဵၼ်သဵင်တႅမ်ႇ သဵင်တႅမ်ႇၼႆႉၼႃႇ ပေႃးမီးသရႃႇဢႄႇၶဝ်ႈမႃးၼႆႉ မၼ်းပဵၼ်သဵင်ၸမ်ႈတႂ်ႈမူတ်းၼႃႇ ၼႄႉ ၽႄႉ ဝႄႉ ၼၼ်ႉၼႃႇ တွင်းဝႆႉၼႃႇ။ ဢဝ် ဢဝ်တူဝ်ၼၼ်ႉဢႃႈ။ แกะ ဢိူဝ်ႈ ၼၼ်ႉလႄႈ แก่ ၼႆႉၼႃႇ။ สระแอ แก ไม้เอกၵေႃႈ แก่ ၼႃႇ แก่ แก่ ไม้เอก ဢၼ်ၼႆႉပဵၼ်သဵင်ယၢဝ်းၼႃႇ แก่ သဵင်ယၢဝ်းၼႃႇ။ ပေႃးပဵၼ်တူဝ်ၼၼ်ႉၼႃႇ แกะ แกะ ၼႃႇ แกะ သဵင်ပွတ်းၼႃႇ ဢၼ်ၼႆႉ แกะ ပေႃးပဵၼ်သဵင် สระแอ ၼႃႇ แก ไม้เอกၵေႃႈ แก่ လၢၵ်ႈယၢဝ်းယၢဝ်းဢိတ်း။ ဢဝ် ၵမ်းၼႆႉတူဝ်ၼၼ်ႉ แก้ แก้ ဢိူဝ်ႈ ၼၼ်ႉလႄႈ ဢၼ်ၼႆႉ สระแอ မိူၼ်ၵၼ်လူးၼႃႇ။ ဢၼ်ၼႆႉၵေႃႈ สระแอ ဢၼ်ၼႆႉၵေႃႈ สระแอ မၼ်းပိူင်ႈၵၼ်တီႈလႂ်ဝႃႈ တႄႉမၼ်းပိူင်ႈၵၼ်တီႈဝႃႈ ဢၼ်ၼႆႉပဵၼ် ไม้เอก ဢၼ်ၼႆႉမီးပဵၼ် ไม้โท ၵၼ်ၼၼ်ႉၵၼ်ၼႃႇ။ သဵင်မၼ်းမိူၼ်ၵၼ်ၼၼ်ႉၼႃႇ သွင်တူဝ်ၼႃႇ။ ဢၼ်ၼႆႉၵေႃႈ သဵင်ယၢဝ်း ဢၼ်ၼႆႉၵေႃႈ သဵင်ယၢဝ်းၼႃႇ สระแอ မိူၼ်ၵၼ်ၼႃႇ။ ဢဝ်ဝႃႈမႂ်ႇလူး ထႅင်ႈၵမ်းတူဝ်ၼႃႇ။ แก๊ะ ဢိူဝ်ႈ ၼၼ်ႉလႄႈ ဢဝ်တူဝ်ၼၼ်ႉ။ แตะ ဢိူဝ်ႈ သဵင်ယၢဝ်းဢၼ်ၼႆႉၵေႃႈ ဢဝ်တူဝ်ၼၼ်ႉ။ แห ဢိူဝ်ႈ မိူၼ်ၵၼ်ၵၼ်ၼႃႇ သွင်ၶိတ်ႇမိူၼ်ၵၼ်ၵၼ်ၼႃႇ ပိူင်ႈၵၼ်ၼႆႉ။ ဢၼ်ၼႆႉပဵၼ် สระเอ ဢၼ်ၼႆႉ สระแอ ၼႃႇ ၵၼ်ၼႆၵၼ်ၼႃႇ။ သဵင်သုင်ၼႃႇ သဵင်သုင် မၼ်း สระแอ ၶဝ်ႈမႃးၼႃႇ ပဵၼ်သဵင်ပဝ်ႇဢႃႈ။ သဵင်သုင်ၼႃႇ ၵႂႃႇဝၢင်းတီႈလႂ်ဢႃႈ မၼ်းသဵင်ပဝ်ႇမူတ်းဢႃႈ ယူႇတႄႇသဵင်ၼႃႇၼႃႇ။ ဢဝ်တူဝ်ၼၼ်ႉ။ แหะ ဢိူဝ်ႈ ၼၼ်ႉလႄႈ မိူၼ်ၵၼ်လီလီၼႆႉ တင်ႈတႄႇပဵၼ် สระเอ တင်ႈတႄႇပဵၼ် สระแอ ပိူင်ႈၵၼ်ၵၼ်ၼႃႇ ၵၼ်ၼႃႇ။ သဵင်ၼႆႉ မိူၼ်ၵၼ်လီလီၼႆႉၼႃႇ သီႇတူဝ်ၼႆႉၼႃႇ။ ဢၼ်ၼႆႉ เห ဢၼ်ၼႆႉ เห ဢၼ်ၼႆႉ แห ဢၼ်ၼႆႉ แห่ ၵၼ်ၼၼ်ႉၵၼ်ၼႃႇ။ ဢဝ်တူဝ်ၼၼ်ႉ။ แทะ သဵင်လၢႆးယၢဝ်း။ แทะ ဢိူဝ်ႈ ၼၼ်ႉလႄႈ ไม้โท ၼႆႉ တွင်းဝႆႉ လၢၵ်ႈယၢဝ်း မႃးသႂ်ႇတီႈသဵင်ၸမ်ႈတႂ်ႈၼႃႇ ပဵၼ်သဵင် ပေႃးမႃးသႂ်ႇတီႈသဵင်တႅမ်ႇၼႆႉ ဢဝ်တူဝ်ၼၼ်ႉ။ แพะ ဢိူဝ်ႈ ဢဝ်ၼၼ်ႉ။ แมะ และ แล และ ဢိူဝ်ႈ โป မႃး โป မႃး ပိူဝ်ႈ ၵေႃႈ ႁိုဝ်ဝႃႈ တေပဵၼ်ၽိတ်းၼႃႇ တႄႉၼၼ်ႉ။ โป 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 ၵေႃႈဢမ်ႇၸႂ်ႈ။ โป โป ၵေႃႈဢမ်ႇၸႂ်ႈ။ ဢၢၼ်ႇမႃး ဢဝ် သင်ၶမ်း ဝႃႈၼႆ တူဝ်ၼၼ်ႉ။ โป ယင်း ၼၢႆးလိူၼ် ၶူဝ်ယင်း။ ႁႃႉ ဢူဝ်ႇၶေႇ ၵူၼ်းၸဝ်ႈၶူး ယႃႇပေပိၵ်ႉမႆႉၵၼ်ၼႃႇ ယႃႇပေပိုတ်ႇလမ်းၾူင်း မႆႉလမ်းၾူင်းၶႃႈ မၼ်းလဵဝ်ၵၼ်ၼေႃႈၸဝ်ႈ။ ဢၼ်ၼႆႉ ၸႂ်ႈလဵဝ်ၵၼ်ၼႃႇ။ ဢိူဝ်ႈၶႃႈ ၶဝ်မီးသွင်တီႈၵၼ်ၼႃႇ ၸဝ်ႈၶူး ဢၼ်တီႈပိုတ်ႇသဵင် ပိုတ်ႇလမ်းၾူင်းၼႆႉၵေႃႈလႄႈၶႃႈၼႃႇ။ ပိုတ်ႇလမ်းၾူင်းလႄႈ ၼၼ်ႉၼႃႇ မၼ်းတေမီးတၢင်းၼိူဝ်ႁိမ်းၵႅမ်ႇလႃႇ ပီႈလိူၼ် တေမီးႁဵတ်းတၢင်းၼိူဝ်ႁိမ်းၵႅမ်ႇလႃႇ ထၢႆႇၵွင်ႈလင်ၵွင်ႈၼၢင်းၼၼ်ႉ။ ဢိူဝ်ႈ ၵမ်းတေသူင်ႇမိူဝ်းပၼ်ၼႆႉ တီႈဢၼ်လဵဝ်ၵၼ်ၵေႃႈ ၼၢႆးလိူၼ် ၶူဝ်ၶူး ၵူဝ်ဢမ်ႇလႆႈၶူဝ်ပိူၼ်ႈၼႃႇ။ မၼ်းဢၼ်လဵဝ်ၵၼ်ၼၼ်ႉၼႃႇ ၼၢႆး လွင်ႈၼႆႉ ผู้เชี่ยวชาญเกี่ยวกับเทคโนโลยี ၶွင်ႁဝ်း။ ဢဝ် သႅင်ဝႃႈ ယႃႇမႃးၶူဝ် ဝႃႈၼႆၸိူင်ႉၼၼ်။ ၵမ်းမႂ်ႇ ၵမ်းမႂ်ႇ သင်ၶမ်း ဢဝ် သင်ၶမ်း မႂ်းၵႆႈဝႃႈၵေႃႈ တူဝ်ၼႆႉဝႃႈၵေႃႈ။ ပူဝ်ႇ ၼႆယဝ်ႉ။ ၶမ်းၵေႃႈ ပဵၼ်မႅၼ်ႈ ဢဝ် လိူၼ် ဝႃႈၵၼ်ၼႃႇ တူဝ်ၼၼ်ႉ။ ဢဝ် ပူဝ်ႇ။ မႃးပူဝ်ႇ မႃးပိူဝ်ႇယူႇ။ မၼ်းလႆႈၵိၼ်ၵေႃႈ ပူဝ်ႇၼႆႉ ၸဝ်ႈၶူး။ မၼ်းၸႂ်ႈ ဢၢႆႈၼႆႉ သွၼ်ဝႃႈၼၼ်ၼႃႇ ပေႃးလႆႈဢဝ်ၼႆ တီႈမၼ်းၵေႃႈၼႆႉ မႃးၽိတ်းထႅင်ႈၼႆႉ သၢမ်တူဝ်ၼႆႉ ၼႆႉ လိုမ်းငၢႆႈထၢၼ်ႇၼၼ်ႉဝႃႈ။ ပူဝ်ႇၼႆႉ တႄႉဝႃႈ ၼၼ်ႉလူး မႃးမႅၼ်ႈၼႂ်းတူဝ်။ ပူဝ်ႇၼႆႉ မၼ်းၼၼ်ႉၶူး။ ပူဝ်ႇၼႆႉၶူး ပူဝ်ႇၼႆႉၶူး။ ဢိူဝ်ႈ ၸမ်ဢႃႈ ၵႃႈၼၼ်ႉတႄႉ ၸမ်ဢႃႈ ၼႆႉပဵၼ်သရႃႉၼၼ်ႉၼႃႇ သရႃႉၼၼ်ႉၼႃႇ ၼၼ်ႉၼႃႇ ဢၼ်ၼႆႉ ဢူဝ်ၼႃႇ ဢၼ်ၼႆႉသရႃႉဢူဝ်။ ၵေႃႈ ပေႃးမီးႁဵတ်းၼႆ ၸိူင်ႉၼႆ သရႃႉယၢင်ႇၼႆ ဢၼ်ၼႆႉ သရႃႉယၢင်ႇၼႆ တၢင်းၼိူဝ်ၼႆႉ သရႃႉဢူဝ် ပေႃးမီးသရႃႉဢႃႇၸွမ်းၼႆ ဢူၼ်ႁွင်ႉသရႃႉယၢင်ႇၼႆ တွင်းၼႆႉ ဢူဝ်ႇ ဢိူဝ်ႈ သရႃႉဢူဝ်ဢႃႈ သရႃႉဢူဝ် ဢီႈၵေႃႈ ပေႃးဢဝ်မႃးသႂ်ႇတီႈပေႃးပလႃး ဢၢၼ်ႇဝႃႈၵေႃႈ ပူဝ်ႇ။ မၼ်းၵေႃႈသဵင်ၽႂ်ၼႆႉ ပေႃးဢၢၼ်ႇထုၵ်ႇ ဢၢၼ်ႇမႃးလူး ၼၢႆးလိူၼ်။ ပူဝ်ႇ ဢေႃႈ တႄႉ ပႅပ်ႉ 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 ဢႃႇ လူမ်ႈယွင်ႈၸႂ်ၼႆႉ ၼၢႆးလိူၼ်ၼႆႉ ပဵၼ်မႆႉပဵၼ်မိုဝ်းၸႃႉ ပဵၼ်တိၼ်ပဵၼ်မိုဝ်းၸႃႉ ၵေႃႈ ပေႃးပလႃး ၼႆႉ ပေႃးပလႃးၼႆႉ ပဵၼ်သဵင်ယၢင်ႇ သဵင်ၵၢင် သဵင်ၵၢင်ယၢင်ႇၸႂ်ႈ။ ပေႃးပလႃးပဵၼ်သဵင်ၵၢင် ၵေႃႈ ပေႃးဢဝ်သရႃႉဢူဝ်ႇ သရႃႉဢူဝ်ႇမႃးသႂ်ႇၼႆႉ မၼ်းတေပဵၼ်သဵင်ယၢင်ႇ ပူဝ်ႇ ပူဝ်ႇ ပူဝ်ႇၵေႃႈ သဵင်ၸမ်ႈတႂ်ႈ ဢိူဝ်ႈ ပူဝ်ႇ ပူဝ်ႇ မၼ်းတေပဵၼ်သဵင်ပူဝ်ႇၶူး။ ၵႃႈ သႅင်ၶမ်းဝႃႈ ဢဝ်သႅင်ၶမ်းဝႃႈၵေႃႈ ပူဝ်ႇ။ ဢိူဝ်ႈ ၼၼ်ႉၼႃႇ ၼၢႆးလိူၼ် ပူဝ်ႇ ဢွၵ်ႇသဵင်ဝႆးဝႆးၼႃႇ ပူဝ်ႇ။ ပူဝ်ႇ။ ဢိူဝ်ႈ ၼၼ်ႉၼႃႇ ဢွၵ်ႇသဵင် ပူဝ်ႇ ပူဝ်ႇ ပူဝ်ႇၼႆႉ ၼႆႉ ပူဝ်ႇ ပူဝ်ႇၼႆႉ တူဝ်ၼႆႉၼႆႉ ပူဝ်ႇ ပူဝ်ႇၼႆႉ သရႃႉဢူဝ်း ဢႃး မႆႉဢဵၵ်ႇၼႆႉ ပူဝ်ႇ ပူဝ်ႇၼႆႉ ပဵၼ်သဵင်ၼႆႉ ပူဝ်ႇၼႆႉ ပဵၼ်သဵင်ၼႆႉ သဵင်ယၢဝ်း ၵေႃႈပဵၼ်သရႃႉဢူဝ်းၼၼ်ႉၼႃႇ မီးသရႃႉဢႃႇယူႇၸိူင်ႉၼၼ်ၼႃႇ ပူဝ်ႇ ဢွၵ်ႇသဵင်ဝႆးဝႆး ပူဝ်ႇ ၼႃႇ ပူဝ်ႇ ပူဝ်ႇၼႆႉ ၼၼ်ႉပဵၼ်သဵင်တူဝ်ၼႆႉၼႃႇ တွင်းၼႃႇ ဢႆႈပူဝ်ႇၼႆႉ ဢဵၵ်ႇၸိူင်ႉၼၼ်ၼႃႇ သရႃႉဢူဝ်းၵေႃႈ မႆႉဢဵၵ်ႇၼႃႇ ၵေႃႈပဵၼ်သရႃႉဢႃႇၼႆႉၼႃႇ သရႃႉဢူဝ်း လႄႈၵေႃႈ သရႃႉဢႃႇ ၸိူင်ႉၼၼ်ၼႃႇ ၶိုဝ်းဢွၵ်ႇသဵင်ပူဝ်ႇ ဢွၵ်ႇဝႆးဝႆးၼႃႇ ၵမ်းၼႆႉ ၵမ်းၼႆႉ ၶိုဝ်းသွင်ၼၢင်းပႂ်ႉၵၼ်ၼႃႇ ႁဵတ်းၼၢႆးၵေႃႈဝႃႈၵၼ်ၼႃႇ ဢဝ် ၵေႃႈ ႁႃး ဝႃႈၵေႃႈ ပူဝ်ႇ ပူဝ်ႇ ဢိူဝ်ႈ ပူဝ်ႇ တွင်းဝႆႉၼႃႇ သဵင်ယၵ်းဢႃႇ ပူဝ်ႇ ၵေႃႈဝႆႉဝႆး ပူဝ်ႇ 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 ဢိူဝ်ႈ ၼၼ်ႉၼႃႇ ပူဝ်ႇ ၼႃႇ တွင်းဝႆႉၼႃႇ ပူဝ်ႇ သရႃႉဢူဝ်းၼႆႉၼႃႇ သရႃႉဢူဝ်းၼႆႉ တွင်းဝႆႉၼႃႇ ပေႃးမီးသဵင်ၵၢင်ၵေႃႈယဝ်ႉၼႃႇ ၼႃႇ မႃးသႂ်ႇပဵၼ်သဵင်ယၵ်း ၵေႃႈဝႃႈဝႆးဝႆးၼႃႇ ၵေႃႈပေႃးဢဝ်သဵင်တႅမ်ႇတူဝ်မႃးသႂ်ႇ မၼ်းတေပဵၼ်သဵင်တႅမ်ႈတႂ်ႈၼႃႇ ဝႃႈဝႆးဝႆးၵေႃႈၼႃႇ တွင်းဝႆႉၼႃႇ ၼႃႇ တူဝ်ၼႆႉၼႃႇ ၼႃႇ တွင်းဝႆႉလႃႈ ၼႃႇ တွင်းဝႆႉလႃႈၼႃႇ ပူဝ်ႇ ၼႃႇ ပူဝ်ႇ ၼႃႇ ဢိူဝ်ႈ ၼၼ်ႉလႄႈ ဢဝ်ဢၼ်ၼၼ်ႉ ၶိုဝ်းသဵင်လႄႈလႄႈ ပူဝ်ႇ။ ဢိူဝ်ႈ ဢဝ်သဵင်ၶမ်းမႃးတူၺ်း။ ပူဝ်ႇ။ ဢိူဝ်ႈ ဢဝ် ၼၢင်းလိူၼ်။ ပူဝ်ႇ။ မိူဝ်ႈၵွၼ်ႇတႄႉ ၼွင်ႉလိူၼ် သႂ်ႇမႃး ၼၢင်းလိူၼ် ဢဝ်ၼႆႉ ၼၢႆးလိူၼ် ဢီႈၼႆႉ တင်းဢီႇလိူၼ် တေလိူၵ်ႈဢဝ်တူၺ်းလႄႈ ၼၼ်ႉၵေႃႈ တိုၵ်းလိူၼ်ၵေႃႈလႄႈ ၼႃႇ ဝႃႈလႄႈ ဢဝ်တိုၵ်းလိူၼ်လီၵႂႃႇၼေႃႈ ၼေႃႈ ၼၢႆးသႅင်ၼေႃႈ။ ၸိုဝ်ႈၶႃႈ ဢမ်ႇလႆႈဝႃႈၼၼ် ၸဝ်ႈၶူး။ ၸိုဝ်ႈသမ်ႉဝႃႈႁိုဝ်။ ၸိုဝ်ႈၶႃႈ ႁၢင်ႈလီၼႃႇ ၶႃႈဢမ်ႇပေႃးႁတ်းလၢတ်ႈ။ ပွင်ႇ မီးတီႈပွင်ႇယဝ်ႉၵေႃႈ ဢမ်ႇႁူႉၵႄႈ ႁႃး။ ဢၢၼ်ႇၵႄႈ။ ၵႄႈ။ ႁႃး ႁႃး။ ၵႄႈ ႁႃး ၶူးၼႆႉ ၵႄႈ ၶူးၼႆႉပဵၼ်တႆးၸႅတ်ႈ ၵမ်းယိင်းထၢမ်ဢိတ်း ၸဝ်ႈၶူးၼႆႉပဵၼ်တႆးၸႅတ်ႈဢႃႈၼႃႇ။ ဢဝ် တႆးၸႅတ်ႈၸႅတ်ႈဢၼ်ၼႆႉ တူၺ်းၼႃႈလီလီ ၼႃႇ။ ဢၼ်ၶုမ်ႇပေႃးႁူႉလွင်ႈၽိင်ႈတႆးၼႆႉၵေႃႈ ၶႄႇ လႆႈသွၼ် ထႆးၵေႃႈဢမ်ႇလေႃး မၢၼ်ႈၵေႃႈဢမ်ႇလေႃးၼႃႇ။ ဢီႈသင်ဝႃႈ ၸဝ်ႈၶုမ်ႇပေႃးႁူႉလွင်ႈၽိင်ႈတႆး မႃးထႅင်ႈၶေႃႈ။ ဢဝ်ၵေႃႈ မၼ်းမႃးယိၼ်းၼႆ ၵႄႇဝႃႈ ၵႄႇၼႃႇ ၸိူင်ႉႁိုဝ် မၼ်း ဢဝ် ဝႃႈၼႆ တီႈပွင်ႇလူး တီႈပွင်ႇ ဝႃႈၼႆ တီႈပွင်ႇလူး။ ၵႄႇဢႃႈ ၸဝ်ႈၶုမ်ႇ ယၢမ်ႈငိၼ်းၸိုဝ်ႈပိူၼ်ႈၵႃႈ။ ယၢမ်ႈလႆႈယိၼ်းၼႆ ၵႄႇ ၵူၼ်းထဝ်ႈၵူၼ်းၵႄႇၼႃႇ။ လုင်းဢေႃး လုင်းဢေႃး ပႃႈၵႄႇၼမ်ႉၼၢတ်ႈ ၶဝ်ဝႃႈ လုင်းယၢင်ႇၼႃႈၵွၼ်ႇ ပႃႈၵႄႇၼမ်ႉပွၼ်ႇၼၼ်ႉ။ ဢေႃႈ ၵႄႇ ဢၼ်ပွင်ႇဝႃႈ ထဝ်ႈၼႃႇႁႃႉ။ ဢဝ်တီႈ ဢဝ် မၼ်းပွင်ႇဝႃႈယၢင်ႇၼၼ်ၵေႃႈ လၢတ်ႈတီႈပွင်ႇ။ ဢူဝ်း မႆႈ ၵေႃႈလၢတ်ႈတီႈပွင်ႇမၼ်းမႃးလႄႈ။ ၵႄႇၼႆႉ မီးတီႈပွင်ႇဝႃႈႁႃႉ လိူၼ် ၼၢႆးလိူၼ် ၵႄႇၼႆႉ မီးတီႈပွင်ႇဝႃႈႁႃႉ ဢၼ်တီႈၼၢႆးလိူၼ်တင်ႈၸိုဝ်ႈ။ ၵေႃႈမၼ်းမီးၸွမ်းလုၵ်ႈဝၼ်းမၼ်းၼႃႇၶူး မၼ်းတေမီးတီႈပွင်ႇ ၵႄႇဝႃႈမီးတီႈပွင်ႇ မီးတီႈသႂ်ႇ။ ဢိူဝ်ႈ လူဝ်ႇဢဝ် မီးတီႈပွင်ႇၸွမ်းလုၵ်ႈ ၸိုဝ်ႈၵူၼ်းၼႃႇ ဢၼ်တီႈၸွမ်းလုၵ်ႈဝၼ်းၼႆႉ မၼ်းမီးလၢႆၸိုဝ်ႈလိူၵ်ႈ မၼ်းဢမ်ႇဝႃႈမီးမဵဝ်းလဵဝ်လိူၵ်ႈၼႃႇ မၼ်းတိုၼ်းတေမီးထႅင်ႈ တၢင်ႇမဵဝ်းတၢင်ႇၸိုဝ်ႈၵေႃႈမီးထႅင်ႈၼႃႇ ယႃႇပေႁႂ်ႈ ဢဝ်မၼ်းလူႇမီးဢွင်ႇၼႆၵေႃႈလႆႈ ဢေႈ ၼၼ်ႉ ဢွင်ႇလူႇၼႆႉ တႄႉဝႃႈ ဢဝ်ဢွင်ႇဢွၵ်ႇပႅတ်ႈ ဢဝ်ဢွင်ႇဢွၵ်ႇပႅတ်ႈ ဢဝ်ၵႄႇလၢႆလၢႆၵေႃႈ ၼၢင်းၵႄႇၼႆႉဝႃႈၼၼ်။ ဢိူဝ်ႈ ၼၢင်းၵႄႇၼႆႉၼႃႇ ပႆႇထဝ်ႈၵေႃႈၵႄႇဝႃႈ။ ၵဵဝ်ႇၵပ်း ပေႃး ၶဝ် ပေႃးလႃႈ ပေႃးလႃႈ ၶိုၼ်း သိုဝ်ႈၼႃႇ ပေႃးလႃႈ သင်ႇထႅင်ႈ သင်ႇထႅင်ႈ သင်ႇၽႂ် သင်ႇၽႂ် ႁႃႉ သင်ႇၽႂ် သင်ႇႁႂ်ႈလိူၼ်ၶႃႈ မေႃၸိုဝ်ႈ သင်ႇလႆႈလႄႈ ၵမ်းယၢၵ်ႈၵိၼ် လိၵ်ႈဢင်း ၼႆႉ ၸႂ်ႈ ယင်းၶူဝ်ယင်း ယင်းၶူဝ်ယင်း ၶူဝ်ယင်း ႁဵတ်းၼႆ ၸဝ်ႈမႃးၶူးလိၵ်ႈၼႆႉ ပွင်ႇဝႃႈယၢင်ႇၼၼ် ႁဵတ်းၼၼ်ၼၼ်ႉ ပွင်ႇဝႃႈယၢင်ႇ ၼႃႇ ၸႂ်ၵူႈ ၸႂ်ၵူႈၵမ်း။ ဢိူဝ်ႈ ၸႂ်ၵေႃႈဢဝ်ၸွမ်းၼႃႇ ႁဵတ်းၸွမ်းယဝ်ႉဝႃႈ ဢေႈ ၶူးလၢတ်ႈၸႂ် သမ်ႉႁဵတ်းၸွမ်း ဢဝ်ၸွမ်းၸိူင်ႉၼႆ မီးပွင်ႇလွင်ႈ။ ပေႃးၵေႃႈမႃး သမ်ႉတေႁဵတ်း လႆႈလႃႇသုမႃးလၢႆဝၼ်းၼႃႇ။ တႃႇလၢင်းယၢဝ်းၵႄႈၼႃႇ။ တႄႉၼႃႇ ၼၢႆးလိူၼ် တူၵ်းလူင်းတေဢဝ်ၸိုဝ်ႈၼၼ်ႉၼႃႇ တႄႉၼႃႇ။ ဢဝ်ထႅင်ႈ ၵမ်ႈၼမ် ပိူၼ်ႈတေႁွင်ႉၶႃႈ ပိူၼ်ႈႁွင်ႉပၢႆၶႃႈ ပိူၼ်ႈႁွင်ႉငဝ်းၵႃႈ ၶူး။ ႁွင်ႉဝႃႈႁိုဝ် ၵႄႇၼႆႉ။ ဢေႃႈ။ ဢိူဝ်ႈ ၵေႃႈလီဝႃႈ။ ဢိူဝ်ႈ ၸိုဝ်ႈသင်ၵေႃႈလႆႈ ၸိုဝ်ႈမၼ်းပဵၼ်တႆးတႆးၼၼ်ႉၼႃႇ ၸိုဝ်ႈသင်ၵေႃႈလႆႈမူတ်းဢႃႈ။ ၼၼ်ႉ ၶူဝ်ယင်း ၶူဝ်တီႈၶူဝ်ဢႃႈ။ ဢီႈသႅင်ၵေႃႈ မိူၼ်ၸိူင်ႉဝႃႈ ယိင်းမီးလွၼ်ႇမႃး ပေႃးယိင်းမီးလွၼ်ႇမႃး ႁိုဝ် ပေႃး ယၢႆးပိူဝ်ႈ ထွမ်ႇ ထွမ်ႇၵေႃႈလႆႈ။ ပေႃးမိူၼ်ၸိူင်ႉဝႃႈ ၽႂ်ၵေႃႈၶႅဝ်ႈ ပေႃးၶူးမီးၵေႃႈလႆႈၵေႃႈ ႁႂ်ႈၶူးတၢင်ႇမၼ်းၼႃႇ ဝႃႈၼေႃႈ။ ဢိူဝ်ႈ ဢိူဝ်ႈ လီဢႃႈ လႆႈဢႃႈ လႆႈဢႃႈ တေတၢင်ႇဝႆႉၵွၼ်ႇ တၢင်ႇၵေႃႈလႆႈ။ တႄႉ မၼ်းမီးဢူႈတၢင်ႇၵေႃႈလႆႈ။ သင်ၶၼ်မၼ်းယၢပ်ႇ သင်ၶၼ်ၼႆႉ ပေႃးမီးလုၵ်ႈမႃး မၼ်းယၢပ်ႇ ၵႂႃႇႁႃတီႈၵျွင်း ၵႂႃႇၸဝ်ႈမုၼ်ၸဝ်ႈတၢင်ႇပၼ် ၸဝ်ႈၵွၼ်းၵျွင်းၼႆႉ ၶဝ်မေႃ မုၼ်ၸဝ်ႈမုၼ်ၸၢင်း ၶဝ်မေႃ။ ဢဝ် မီးသွင်သၢမ်တူဝ်လႄႈ ပေႃးမုၼ်ၸဝ်ႈတၢင်ႇၼႆႉ ၶူး။ မၼ်းပဵၼ်သင် သင်ၶၼ် မိူၼ်ၸိူင်ႉဝႃႈ ႁဝ်းဝူၼ်ႉလႆႈ ႁဝ်းၵေႃႈတၢင်ႇၵႂၢႆး ပေႃးႁဝ်းဝူၼ်ႉလႆႈၼႃႇ ႁဝ်းၵေႃႈတႄႉၼႃႇ ၵႂႃႇၵမ်ႈၼမ်ပိူၼ်ႈႁဵတ်းၼၼ်ၼႆၼႃႇ ၵႂႃႇၸႂ်ႉၸဝ်ႈသြႃႇ ၸဝ်ႈၵွၼ်းၵျွင်းၶဝ်ၼႆႉ မုၼ်ၸၢင်းၶဝ်တီႈဝႃႈ ၶဝ်ႁူႉ ၶဝ်ႁဵၼ်းပႃႇလိမႃးၼႆႉ ၶဝ်ႁူႉၼႃႇ မုၼ်ၸၢင်းၶဝ် ၶဝ်ႁဵၼ်းပႃႇလိၼႆႉ ၶဝ်ႁူႉလၢႆးတင်ႈၸိုဝ်ႈၼႃႇ။ ၼႃႇ ၼၢႆးလိူၼ် ၼၢႆးၵေႃႇၼႃႇ ၵေႃႈၶိုၼ်းမီးလုၵ်ႈမႃးၼႃႇ။ ဢႃႇ ၶူး တိုၵ်ႉၵဵဝ်ႇမိူဝ်ႈၵႆႈၼႆႉ ပၼ်ယိင်းလၢတ်ႈထႅင်ႈဢိတ်းၼႃႇ။ ဢိူဝ်ႈ လၢတ်ႈလႆႈ လၢတ်ႈလႆႈ မိူဝ်ႈၵႆႈၶူးဢမ်ႇတၼ်းလႆႈထွမ်ႇလီဝႃႈ ႁိုဝ် သင်ၶႃႈမႃးၵေႃႈ။ ဢိူဝ်ႈ ၼၼ်ႉလႄႈ ၵေႃႈၸိူင်ႉၼၼ် မၼ်းၸိုဝ်ႈတႆးၼၼ်ႉလႄႈ။ ဢိူဝ်ႈ ၸိုဝ်ႈၶူးမႃး ဢၢႆႈသႅင် ၶူး။ ဢိူဝ်ႈ။ ဢိူဝ်ႈ ၸႂ်ႈၸႂ်ႈ။ ၶႂ်ႈဝႃႈမိူၼ်ၵၼ်ၼႃႇ မိူဝ်ႈလႂ်တိုၵ်ႉထဵင်ၵပ်းလုၵ်ႈႁဵၼ်းဝႃႈၼႆႁႃႉ။ ဢၶူး ထၢၼ်ႇထူဝ်းရသပ်း။ ႁႃႉ။ ဢၶူး ႁၢင်ႈႁၢၼ်ႉၼၼ်ႉ။ မီးၶႅၵ်ႇရပ်ႉၶျိူၼ်းၶဝ်ႈမႃးၵေႃႉၼိုင်ႈလႄႈ။ မႃးႁဵတ်းဢၼ်ၼၼ်ႉဝႃႈ လႃႇၶဝ်ၼႃႇ တိၵ်းသွၼ်ၶဝ်ၼႃႇ မိူဝ်ႈၼႆႉ ဢမ်ႇလႆႈလႃႇမႃးထိုင်ဢႃႈ မိူဝ်ႈၼႆႉလႃႇၶဝ်ဢိတ်း။ ဢမ်ႇသႅင်ႇၶႃႈ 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 မႃးဝႃႈ ႁိုဝ်ၵေႃႈ ပေႉၸဝ်ႈၶူး။ ဢိူဝ်ႈ ယင်းတေႁိပေႉ ယင်းၶႂ်ႈလွင်ႈတႄႉမၼ်း ယင်းတေႁိမႃးပေႉလွင်ႈတႄႉၼႃႇ။ ဢၼ်ၼႆႉလႄႈ မၼ်းၶႂ်ႈပဵၼ်လွင်ႈတႄႉထႅင်ႈ။ ႁူၺ်ႇၸႅင်ႈၼႃႇ ဢေႈ ၼႆႉ တူဝ် ဝၼ်းၼႆႉၵေႃႈ ၶူးႁိုဝ် မၼ်းထူၼ်ႈ။ တွၼ်ႈလိၵ်ႈလႃႈၵေႃႈ မႃးထိုင် ႁဝ်းတေလႆႈသွၼ်ဢဝ်ၵမ်း။ သင်ထႅဝ် သင်ထႅဝ် ပဵၼ်ၼွၼ်း သင်လႄႈ။ ၼႆႉ ၵိၼ် ဢီႈတူၵူၼ်းပႆႇလႆႈဢၢပ်ႇၼမ်ႉၶဝ်ဢိတ်းၼႃႇၶူး။ ႁႃႉ။ ဢီႈတူၵူၼ်းပႆႇလႆႈဢၢပ်ႇၼမ်ႉၶဝ်ဢိတ်းၼိုင်ႈ။ ဢီႈလူႁိုဝ် ၵူၼ်းၶူးၼႆႉ ၸွင်ႇႁူႉၼႃႇ ယိင်ႈၼိုင်ႈပဵၼ်ၸိူင်ႉၼႆ ၼိုင်ႈၶႅၼ်းၶူးၶႅၼ်းၶႂ်ႈႁဵတ်းတေႃႇ ၼေႃႈ။ ၶူးၼႆႉမီး ၶူးၸၢင်ႈဝႃႈ ယိင်ႈၶူးၼိုင်ႈၶႅၼ်းၼႃႇ ယိင်ႈဝႃႈမိူၼ်ၼၼ်။ ဢိူဝ်ႈ ၼိုင်ႈၶႅၼ်းၼႃႇ။ ပဵၼ်ယင်း လႆႈဢၢပ်ႇၶမ်ႈၵူၺ်း တၼ်းမဵၼ်ၵေႃႈ။ ၼၢႆးလိူၼ် ၶူဝ်တီႈၶူဝ် မႅၼ်ႈၸႂ်ၼႃႇၵႃႈ။ ပေႃးလႃႈ သွၼ်လိၵ်ႈလႃႈ လိၵ်ႈၼႆႉ သင်ႇလိၵ်ႈတိၵ်းဢေႃႈ။ ၶႂ်ႈႁဵတ်းၼႃႇ ႁႃႉ ၶႂ်ႈႁဵတ်းၼႃႇ။ သမ်ႉမႃးသွၼ် မႃးဢုပ်ႇၵၼ်တိၵ်းတိၵ်း သမ်ႉမႃးဢုပ်ႇၵၼ်ၼႂ်းၽဵတ်ႉ သုၼ်ႇတူဝ်ၽႂ်သုၼ်ႇတူဝ်မၼ်းဝႃႈ။ ဢုပ်ႇၵၼ်တီႈၼၼ်ႈလူး ၶႅမ်ႉ။ ဢုပ်ႇၵၼ်ၼႂ်းၽဵတ်ႉ မၼ်းလႆႈဢုပ်ႇလၢႆၵေႃႉလူး ဢုပ်ႇၵၼ်လႄႈၵေႃႈလႄႈ။ လၢတ်ႈၶဝ်ႈၵုမ်ႇတိၵ်းတိၵ်းဢေႃႈ။ ထူဝ်းၼႂ်းၵုမ်ႇတိၵ်းၶဝ် ဝႃႈဢမ်ႇလႆႈဢုပ်ႇလၢႆၵေႃႉ။ ထူဝ်းၼႂ်းၵုမ်ႇ တူဝ်ၼင်ႇသူင်ႇၶေႃႈၵႂၢမ်းသူ သမ်ႉဢၢၼ်ႇၵၼ် ၶၢၼ်ႉသူင်ႇ။ ဢၢၼ်ႇၵေႃႈ ယိင်းတၵ်ႉမႃး ပေႃးမၼ်းၼႆႉ တၵ်ႉၸူးၵေႃႈ ပေႃးယိင်းတၵ်ႉ ပေႃးမၼ်းယိင်းတၵ်ႉပဵၼ်သီႁႃႉ ဝႃႈဢမ်ႇလႆႈပေႃး။ ဢိူဝ်ႈ ဢဝ်လိူၼ်ဝႃႈၵေႃႈ မိူဝ်ႈၵႆႈ သူသဵင်ၶွင်သႅင်ၶမ်း ဢမ်ႇလႆႈ ဝႃႈမႂ်ႇလူး။ ၶႃႈဝႃႈ ၸဝ်ႈၶူးဝႃႈ ဢမ်ႇဢၢၼ်ႇၶိုၼ်းၼၼ်ႉၶႃႈ လုၵ်ႉမႃးတႄႇမိူဝ်ႈ 3 မူင်းပုၼ်ႉ။ ဢိူဝ်ႈ ႁဵတ်းၼၼ်ၵႂႃႇ ယူႇဝႃႈဢမ်ႇဢၢၼ်ႇၼႃႇ ဝႃႈဢမ်ႇဢၢၼ်ႇၼႃႇ ဝွတ်ႇပႅတ်ႈၶိုၼ်းၼႆႉ သူင်ႇဢမ်ႇဢၢၼ်ႇ။ သူင်ႇမႃးၵေႃႈ ဝွတ်ႇပႅတ်ႈ ၸဝ်ႈၶူးပဵၼ်သင်ဢႃႈ။ ဢိူဝ်ႈ ၵေႃႈဢမ်ႇဢၢၼ်ႇၵၼ်ၼေႃႈ သူင်ႇဢမ်ႇဢၢၼ်ႇ။ သူင်ႇမႃး ပေႃးၵိုတ်းႁေ 3 ၸူဝ်ႈမူင်းၼႆႉ ၶႂ်ႈလူပ်းပႅတ်ႈၶိုၼ်းဢဝ်ၼႃႇ။ ဢိူဝ်ႈ ၼၼ်ႉၼႃႇၼႃႇ ၸႂ်ဢမ်ႇပေႃးလီ။ ဢိူဝ်ႈ ဢၼ်ၼႆႉ ၶဝ်ဢဝ်ၵူၼ်းလႃႈ လူပ်းလႆႈ လူပ်းလႆႈၵႃႈ။ လႆႈ ၾဵတ်ႉပုၵ်ႉ ဢၢႆႈၶေႃႈၵႂၢမ်းမူတ်းလႄႈၼႆႉ လူပ်းလႆႈမူတ်းဢႃႈ။ ၵူၼ်းၶၢဝ်းယၢမ်းၵေႃႈ လူပ်းလႆႈ။ သူင်ႇလႆႈ 2-3 ဝၼ်းၵေႃႈ လူပ်းလႆႈၶႃႈ ၼၼ်ႉၵေႃႈ။ လႆႈ လႆႈ ပေႃးပဵၼ်လိူဝ်ၼၼ်ႉၵေႃႈ လူပ်းလႆႈဢႃႈ။ ၵူၺ်းၵႃႈ မၼ်းတေႁၼ်ႁွႆးလူပ်းၼႆႉၼႃႇ မၼ်းတေႁၼ်ဝႃႈ မၼ်းတေဝႃႈ ႁဝ်းဝွတ်ႇပႅတ်ႈၼႆ မၼ်းတေမွၵ်ႇဝႆႉၸိူင်ႉၼၼ်။ ၵူၺ်းၵႃႈ ၶေႃႈၵႂၢမ်းမၼ်း ႁဝ်းသူင်ႇ မၼ်းတေဢမ်ႇႁၼ်ဢႃႈ။ မၼ်းတေႁၼ်ဝႃႈ ႁဝ်းယၢမ်ႈသူင်ႇ မၼ်းတေႁၼ်ၵၼ်ၼၼ်ႉၵူၺ်း။ ၼၢႆးသႅင် ပိၵ်ႉၵႅမ်ႇမရႃႇၼၼ်ႉ ၵမ်းတေပပ်ႉၼႃႈ။ ၼႆႉ ၵူႈၵုမ်ႇမႃး လၢတ်ႈသွၼ် ႁဵတ်းၼႆ ႁဵတ်းၼႆ ၼႆတိၵ်းတိၵ်း။ ဢဝ် မၼ်းၸင်ႇယၢင်ႈဢုပ်ႇၵၼ်ၵွၼ်ႇၶႃႈ ဢမ်ႇလႆႈဢုပ်ႇၵၼ်ၼႃႇ ပဵၼ်လိူၼ်။ ၵေႃႈသမ်ၶၼ်လိၵ်ႈၼႃႇ။ ၵမ်းၼႆႉ ဢၼ်ၼၼ်ႉၵေႃႈမႃး ၵမ်းၼႆႉ ၺႃးၵိၼ်ၼႃႇ သင်ၶမ်းၼႆႉ ၸႂ်ဢမ်ႇပေႃးလီ။ မၼ်းၵေႃႈယိင်ႈၵဵပ်းပၢင် ပေႃးယိင်ႈပိၵ်ႉၵွင်ႈ ပီႈဝၢင်းယိင်ႈလူး။ ႁႃး လႄႈၵေႃႈ ဝႃႈ ပေႃးယိင်ႈပိၵ်ႉၵွင်ႈဢိတ်းၵေႃႈ သမ်ႉပေႃးဝႃႈၵမ်းလဵဝ်ဝႃႈ။ ဢိူဝ်ႈ ၵေႃႈဝႃႈၵေႃႈလႄႈ ပိၵ်ႉႁႃႉသမ်ႉ ၼႃႇ။ ဢိူဝ်ႈ မႃး မႃး။ ဢဝ်လိူၼ်ၵႂႃႇလႄႈၼၼ်ႉ လပ်းသိင်ႇၽိုတ်ႉ ဢဝ်လူး ယၢမ်းၼၼ်ႉၵႂႃႇလႄႈ ပႆၵႂႃႇလႄႈၼၼ်ႉ။ ၶႃႈလႆႈထွမ်ႇၸဝ်ႈၶူးၶဝ်ယဝ်ႉ ၶႃႈလႆႈပိၵ်ႉသဵင်ၵမ်း ၶႃႈလႆႈႁဵတ်းဢၼ်ၼႆႉၵမ်း ႁႃႈၼႃႇ။ တေႁဵတ်းသင် တေႁဵတ်းသင်။ ၶႃႈလႆႈၵဵပ်းဝၢၼ်ႇၵမ်း ပေႃးၵမ်းၶႃႈဢမ်ႇၵဵပ်းလႄႈ ႁိူၼ်းၼႆႉ ၶဝ်ပိၵ်ႉသၼ်ယၢၼ်ဢေႃႈ။ ဢိူဝ်ႈ ၵဵပ်းဝႆႉ ၵဵပ်းဝႆႉၶႃႈ။ ၽူႈတေသွၼ်သင်ၶမ်း တင်းၼၼ်ႉၵေႃႈၵႂႃႇ ၵဵပ်းဝႆႉ။ ၶႃႈတေတူၺ်း ၶႃႈတေတူၺ်းပႃးဢေႃႈ ၶႃႈတေတူၺ်းပႃး တႄႇဝႃႈ ၶႃႈတေၼႃႇ။ ဢဝ်ၸႂ်ဝႃႈ တေၵႂႃႇ တူၺ်းၵႂႃႇလဵဝ်ၼေႃႈ။ တူၺ်းလႄႈ ၸဝ်ႈၶူးၼႆႉၵေႃႈ။ ဢဝ်ၵေႃႈ ဢၼ်ၼၼ်ႉ ဢၼ်ၼၼ်ႉၵေႃႈ သင်ၶမ်း မၼ်းၺႃးၵိၼ်ၼႃႇ ပိူၼ်ႈပေႃးႁိူၼ်းၼႃႇ လိူၼ်ပိၵ်ႉ သင်ၶမ်းမႃးပိၵ်ႉၸွမ်း။ ဢသူဝ်းဝသီး မႃးလႄႈၼႃႇၶႃႈ။ ၵႂၢမ်းဢီႈသင်ၼၼ်ႉၼႃႇ မူတ်းတီႈပွင်ႇတီႈပဵဝ်ၼႃႇ။ ႁၼ်ၸဝ်ႈၶူးၵႆႉတႅမ်ႈဢင်းၵိတ်ႉလူင်းၼႃႇ ယိင်ႈၵႂႃႇမၢင်ႇဢင်းၵိတ်ႉ တင်းဝၼ်းတင်းဝၼ်း။ ၵႂၢမ်းဢင်းၵိတ်ႉၼႆႉၼႃႇ မၼ်းၵႆႉၼႃႇ ၵႂၢမ်းဢင်းၵိတ်ႉၼႆႉၼႃႇ ႁႃႉ ၵႂၢမ်း ယိင်ႈၵႂႃႇၸဝ်ႈၶူး မၼ်းၶွမ်းမႅၼ်ႉ ပိူၼ်ႈပဵၼ်လိၵ်ႈဢင်းၵိတ်ႉဢႃႈၼႃႇ ယိင်ႈၵႂႃႇတွပ်ႇတႅၼ်းၶဝ်ၼႆႉ ပဵၼ်ဢင်းၵိတ်ႉလၢႆလၢႆ။ ၵႂၢမ်းမိူင်းပႃႇရၼသီႇ ပိူၼ်ႈၵႆႉၼၼ်ႉ ၵႆႉၼၼ်ႉ။ ပႃႇရၼသီႇ သွၼ်တႄႉ ၼႆႉ ၼႆႉ ၵိၼ်ၶဝ်ႈမုၼ်းၼႃႇ။ မႃးႁူႉတီႈပွင်ႇတီႈပဵဝ်ၼႆႉ။ ၸွင်ႇတွင်းၼၼ်ႉၵေႃႈ သရဢူဝ်ႇဢႃႉ သရဢူဝ်ႇၼႆႉၼႃႇ ပေႃးဢဝ် ပေႃးပလႃး မၼ်းပဵၼ်သဵင်ၵၢင်ၵေႃႈယဝ်ႉ ၼႆႉၵေႃႈ သဵင်သုင် ၶေႃၶႆႇ ၸိူင်ႉၶေႃၶႆႇၼႆႉၼႃႇ မႃးသႂ်ႇၼႆႉ မၼ်းပဵၼ်သဵင်ယၵ်း ဢၢၼ်ႇသဵင်ဝႆးဝႆး ပူဝ်ႇ ၼႆႉ ဢၢၼ်ႇဝႆးဝႆး။ ပူဝ်ႇ။ ဢၢၼ်ႇၼႃႇ ဢၢၼ်ႇၼႃႇ။ ပူဝ်ႇ။ ၼၼ်ႉလႄႈ ဢၢၼ်ႇဝႆးဝႆး ပူဝ်ႇ။ ပူဝ်ႇ။ ၼၼ်ႉလႄႈ ဢၢၼ်ႇၸိူင်ႉၼၼ် ဢၢၼ်ႇၼႃႇၶႃႈမႃး။ ပူဝ်ႇ။ ဢဝ် သႅင်ၶမ်း ဢၢၼ်ႇလူး ယႃႇပေပိၵ်ႉမႆႉၵေႃႈလႆႈ သႅင်ၶမ်း မၼ်းပဵၼ် ပူဝ်ႇ။ ၼၼ်ႉလႄႈ ပူဝ်ႇ ဢမ်ႇၸႂ်ႈၼႃႇ ပူဝ်ႇ။ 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 ၼၼ်ႉလႄႈ ဢဝ် ဢၼ်ၵမ်းၵေႃႈ ဢဝ် ပူဝ်ႇ။ ၼၼ်ႉလႄႈ ဢဝ်တူဝ်ၼႆႉ ဢဝ်တူဝ်ၼႆႉ။ တူဝ်။ တူဝ်ၼႆႉ။ ဢူဝ်။ ထူဝ်။ ထေႃထုင် မႃးထူဝ် မႃးထိူဝ်သင်လႃႇ။ တွင်းသဵင်ဝႃႈ ထေႃထုင်ၼႆႉ ႁႃႉ တီႈၼႆႈ တွင်းမၼ်းၼႃႇ ထေႃထုင်ဢႃႈၼႃႇ။ ထူဝ်။ ၼႆႉ ထေႃထုင်ဢႃႈ ၼႆႉၵေႃႈ ထေႃထုင်ဢႃႈ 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 ထေႃ ထေႃထုင်။ သရထေႃထုင် ပေႃးဢဝ်သရဢူဝ်မႃးသႂ်ႇၵေႃႈ ပဵၼ်ၵႃႈ ဢၢၼ်ႇဝႃႈႁိုဝ် ႁႃႉ။ ထူဝ် ထူဝ်။ သဵင်ထူဝ်ၵေႃႈလေႃႇ ပေႃးထေႃထၢၼ်ႇမႃးသႂ်ႇလူး ဢဝ်ဝႃႈ ဢိူဝ်ႈ ပဵၼ်သဵင်ယင်။ ထူဝ်။ ၼၼ်ႉလႄႈ ထေႃထၢၼ်ႇၼႆႉ ပဵၼ်သဵင်ထူဝ် ပဵၼ်သဵင်ၸမ်ႈၼႃႈ ပေႃးထေႃထုင်ၼႆႉ ပဵၼ်သဵင်ပဝ်ႇ တွင်းဝႆႉလႃႈၼႃႇ။ ဢၢၼ်ႇမႂ်ႇလူး ဢၢၼ်ႇၼႆႉၵေႃႈ ထူဝ်။ ဢၢၼ်ႇဝႃႈၵေႃႈ ဝႃႈၵေႃႈ ထူဝ်။ ၼၼ်ႉၼႃႇ ထူဝ် ထူဝ် ဢၢၼ်ႇလီ ထူဝ်။ ထူဝ်။ ဢၢၼ်ႇၼႆႉၵေႃႈ ၼိုင်ႈ သွင် သၢမ်။ ထူဝ်။ ၼၼ်ႉလႄႈ ထေႃထုင်ဢႃႈ သဵင်ၶမ်းမၼ်းႁႅင်းၼၼ်ႉၼႆႉ ပိၵ်ႉၵႅမ်ႇမရႃႇတူၺ်းၼၼ်ႉၼႃႇ မၼ်းၺႃးၵိၼ်။ ယိမ်ႉလႆႈပိၵ်ႉလူင်ၶူး။ ၶီႈမၼ်းပိၵ်ႉၼၼ်ႉ လပ်းသိင်ႇၽိုတ်ႉၼၼ်ႉ။ ယိင်းၼမ်ပႆႇလႆႈႁႅင်း ၽူင်းယိင်းဝႃႈ ယိင်းပိၵ်ႉၼႆႉ။ ၼႆႉ ၵေႃႈ ၸဝ်ႈၵႆႉ သဵင်ၶမ်း ပိၵ်ႉၵႅမ်ႇမရႃႇ ယွင်ႇၸႂ်ႈ ၵေႃႈ ႁႃႉ မၼ်းၵေႃႈ ႁၼ်လူင်ၶူး ႁၼ်လူင်ၶူးၼႃႇ။ ၵေႃႈၼႃႇ ဢဝ်တူဝ်ၼႆႉဝႃႈၼႃႇ။ ထူဝ်ႇ။ တူဝ်ၼႆႉ။ မူဝ်ႇ။ ဢၼ်ၼၼ်ႉၼႃႇ။ ၵေႃႉ။ ဝႃႈၵေႃႈ ဝႃႈၵေႃႈ ၶေႃႉ ဢေႃႈ ၵေႃႉ ၵေႃႉ။ ၸႂ်ႈ ဢဝ် သင်ၶမ်း ဢၢၼ်ႇၼႃႇ။ ၵေႃႉ။ သင်ၶမ်းတႄႉ ၸမ်တီႈသုတ်းယဝ်ႉ ၵေႃႈ ၵေႃႉ ၵေႃႉ။ ပေႃးပဵၼ်ၸိူင်ႉၼႆၼႆ ဢၢၼ်ႇဝႆးဝႆး သင်ၵမ်း ဝႃႈဝႆးဝႆး ဝႃႈထႅင်ႈၵမ်း ဝႃႈဝႆးဝႆး။ ၵေႃႉ။ ဢိူဝ်ႈ ၼၼ်ႉလႄႈ ၵေႃႉ ၵေႃႉ ဝႃႈဝႆးဝႆး ၵေႃႉ။ ၵေႃႉ။ ဢိူဝ်ႈ ၼၼ်ႉလႄႈ ဢဝ် ၼၢင်းၵေႃႉ ဝႃႈလူး။ ၵေႃႉ။ ဢိူဝ်ႈ ၼၼ်ႉလႄႈ သရႃႉဢေႃႉ သရႃႉဢေႃႉ သရႃႉဢေႃႉၼႆႉၼႃႇ ပေႃးဢဝ်ၵေႃႉၵႆႇမႃးသႂ်ႇ သဵင်ပဵၼ်ယၵ်းၼႃႇ ၵေႃႉ ပေႃးဝႃႈမၼ်းပဵၼ်သဵင် ၵေႃႉၵႆႇၼႆႉ မၼ်းပဵၼ်သဵင်ၵၢင်ၼႃႇ ဢဝ်တူဝ်ၼႆႉ။ ၸေႃႉ။ ဢိူဝ်ႈ ၼၼ်ႉၵႂႃႇ ၵေႃႉၵႆႇၵေႃႈ ၸေႃႉၸၢၼ်းၼႆႉ သွင်ၼႆႉ မၼ်းပဵၼ်သဵင်ၵၢင်ၵၼ်ၼႃႇ ၵေႃႈသဵင်ဢွၵ်ႇတီႈမိူၼ်ၵၼ်ၼႃႇ ပေႃးဢဝ်သရႃႉဢေႃႉမႃးသႂ်ႇၼႃႇ ဢဝ်တူဝ်ၼႆႉ ပေႃးပဵၼ်မၢႆလူး တေဝႃႈႁိုဝ်။ ၽေႃႉ။ ၽေႃႉ ဢီႈသင်ဢႃႈ ပေႃးပဵၼ်မၢႆ မၼ်းတေၽေႃႉၽၢၼ်ႇၼၼ်ႉၼႃႇ ၵေႃႈ ပေႃႉ။ ဢိူဝ်ႈ ၼၼ်ႉၵေႃႈ ပေႃးမၢႆၵေႃႈ ဢဝ်သဵင်ၽေႃႉၽၢၼ်ႇမႃး ၶဝ်ႈ။ ပေႃႉ။ ဢဝ်ဢၼ်ၼၼ်ႉၵေႃႈ ပေႃႉ။ ဢိူဝ်ႈ ၼၼ်ႉၼႃႇ ဢဝ်ၼၼ်ႉၼႃႇ ၶေႃႉ။ ၼႄႇ ၶေႃႉ ၵူၼ်းၵွႆး။ ၶေႃႉၼႃႇ ယႃႇပေၵွင်ႈ။ ၼၼ်ႉၵေႃႈ ၶေႃႉၶႂၢႆးဢႃႈ ၶေႃႉၶႂၢႆးဢႃႈ သဵင် ဢၼ်ၼႆႉမၼ်းသဵင်တႅမ်ႇဢႃႈၼႃႇ ၶေႃႉၶႂၢႆး တႅမ်ႇ ဢိူဝ်ႈ ၼႃႇ သဵင်တႅမ်ႇၼႃႇ တွင်း တႅမ်ႇဝႃႈၼႃႇ သရႃႉဢေႃႉၼႆႉ ပေႃးမၼ်းသႂ်ႇတီႈသဵင်တႅမ်ႇၼႆႉ မၼ်းတေပဵၼ်သဵင်ၸမ်ႈတႂ်ႈ ပေႃးသႂ်ႇတီႈသဵင်ၵၢင် သဵင်သုင် မၼ်းတေသဵင်ယၵ်းၼႃႇ တွင်းၼႃႇ ဢဝ်ဢၼ်ၼႆႉၵေႃႈ ၶေႃႉ။ ဢိူဝ်ႈ ဢဝ်တူဝ်ၼႆႉ ၽေႃႉ။ ၼၼ်ႉလႄႈ ဢႃႈ ၼႃႇ မႃႉ။ ဢိူဝ်ႈ ဢႃႈ ၵေႃႉ ၵေႃႉ ပေႃႉ ဢေႃႉ ထေႃႉ။ မႆႉယၢင်ႇၼႆႉ မႆႉယၢင်ႇၼႆႉ မႆႉယၢင်ႇၼႆႉ။ မႆႉဢဵၵ်ႇ ထေႃႉ။ ဢိူဝ်ႈ မႃးထေႃႉ ထေႃႉၵေႃႈမႆႉထူဝ်း ဢဝ်ဢၢၼ်ႇၼႃႇ။ ထေႃႉ။ ႁေႃႉ ၶေႃႈ သေႃႉ။ တူဝ်ယၢင်ႇၼႆႉ တူဝ်ယၢင်ႇၼႆႉ တူဝ်လီလူး တူဝ်ၼႆႉ တူဝ်မႄႈ ႁႃႉ ၼႆႉ ပိူၼ်ႈႁွင်ႉတူဝ်ယၢင်ႇၼႆႉ တူဝ်ၼႆႉ ႁႃႉ။ ၶျေႃးၶျၢင်ႉ။ ဢိူဝ်ႈ ၶျေႃးၶျၢင်ႉ သဵင်ၸမ်ႈၼႃႈ ယင်းမႆႈ ပဵၼ်ဢွၵ်ႇသဵင်ပဝ်ႇလႄႈ ဢဝ် ဢၢၼ်ႇမႃး။ ဢွၵ်ႇသဵင်ၸမ်ႈတႂ်ႈဢႃႈ ၸမ်ႈႁၢင်ႈဢႃႈ ၸွင်ႇႁူႉ။ ဢူၺ်း ထၢမ်သႅင်ၶမ်းဢႃႈ သႅင်ၶမ်း ဝႃႈဢိူဝ်ႈ။ ၶႃႈ ဢွၵ်ႇသဵင်ၸမ်ႈတႂ်ႈၶႃႈ။ ဢိူဝ်ႈ ဢဝ် ဢၢၼ်ႇၼႃႈ။ ၶျေႃႉ။ ဢိူဝ်ႈ ႁဵတ်းသင်ဝႃႈသဵင်ၸမ်ႈတႂ်ႈလႃႇ ၶျေႃးၶျၢင်ႉၼႃႇ ၼၢင်းၼၢႆးၵေႃႉ ၶျေႃးၶျၢင်ႉၼႆႉ မၼ်းပဵၼ်သဵင်တႅမ်ႇ သဵင်တႅမ်ႇ 24 တူဝ် ပေႃးဢဝ်မႆႉဢဵၵ်ႇမႃးသႂ်ႇၼႃႇ မၼ်းတေပဵၼ်သဵင်ၸမ်ႈတႂ်ႈၼႃႇ တွင်းဝႆႉၼႃႇ ပေႃးဢမ်ႇမီးဢေႃးဢၢင်ႇ ဢမ်ႇမီးႁေႃႁိပ်ႇယူႇတၢင်းလင်မၼ်းၼႃႇ ဢဝ်ဢၢၼ်ႇမႃးလူး။ ၶျေႃႉ။ ဢိူဝ်ႈ ဢႃႈ တူဝ်ၼၼ်ႉ။ ၶျေႃး။ ဢိူဝ်ႈ ဢႃႈ တူဝ်ၼၼ်ႉ။ ၽေႃႉ။ ၽေႃႉ ၽေႃႉ။ မႃးၽေႃႉမႃးၽိူဝ်ႇၼႃႇ ၽေႃႉၽႃႉၼႆႉ ပဵၼ်သဵင်တႅမ်ႇမႃးၼႃႇ သဵင်တႅမ်ႇ 24 တူဝ်ၼႆႉ။ ၽေႃႉ။ ႁႃႉ။ ၽေႃႉ။ ဢိူဝ်ႈ ၽေႃႉ။ ၽေႃႉ ၽေႃႉ။ ဢိူဝ်ႈ ဢႃႈ လႄႈၼႃႇ။ ပူထလေး။ ဢိူဝ်ႈ ႁဵတ်းၼၼ်လူး ဢႃႈ ၼႃႇ။ ႁေႁႃ။ ထၵေ။ ဝႃႈၵေႃႈ။ ထၵေ။ ဝႃႈၵေႃႈ။ ထၵေ။ ဝႃႈထႅင်ႈၵမ်းၼေႃႈ။ ၼႃႈၵေႃႈၸွင်ႇ ႁေႁႃ ထၵေ။ သႃႇဢီႈသင်ၼႃႇ တွင်းၼႆႉ ၵမ်းၼႆႉ ၸိုဝ်ႈ ၼႆႉ သေႃးသိူဝ်ၼႆႉ ထၵေ သေႃးသိူဝ်။ သႃႇဢီႈသင်ၼႃႇ မီးမႆႉဢဵၵ်ႇ။ မေႃ ၸိုဝ်ႈယိင်းၵေႃႈ သႃႇၵေၼႆႉၼေႃႈ သႃႇၵေၼႆႉၼေႃႈ။ တူၵ်းလူင်း ဢဝ်သဵင်လႂ်ၵၼ်ၼႆႉ ႁႃႉ။ ဢဝ်သႃႇၵေ ၵႃႈပိူၼ်ႈၵေႃႈ ဢမ်ႇလႆႈသႃႇၵေ။ ဢိူဝ်ႈ ၼၼ်ႉလႄႈ ၼႆႉ သေႃးသိူဝ်ၼႆႉ တူၺ်းလီ တင်းသွင်ၵေႃႉၶိူဝ်းၼႆႉ သေႃးသိူဝ်ၼႆႉ ပဵၼ်သဵင်ပဝ်ႇၼႆႉ ပေႃးသရႃႉဢႃမႃးသႂ်ႇ ဢဝ်ဢၢၼ်ႇႁိုဝ်။ သႃ။ ဢိူဝ်ႈ မၼ်းၵေႃႈသႃၵေႃႈလႄႈ မၼ်းမႃးသႃဢႃႈ ပေႃးသႃ သႃၵေ။ ဢေႃႈ မီးမႆႉဢဵၵ်ႇၶဝ်ႈမႃးၵေႃႈ ပေႃးသႃၵေႃႈ ႁဵတ်းၼႆ ပေႃးသႃၵေႃႈ မီးမႆႉဢဵၵ်ႇ။ ဢိူဝ်ႈ ပေႃးသႃၵေႃႈ ပဵၼ်တူဝ်ၼႆႉ သေႃးသူဝ်ႇ ၸိူင်ႉၼႆ ဢိူဝ်ႈ ၵေႃႈၼၼ်ႉၼႆႉ သေႃးသိူဝ်ၼႆႉ မၼ်းပဵၼ်သဵင်ပဝ်ႇဢႃႈ ပေႃးမီးသရႃႉဢႃၶဝ်ႈမႃးၵေႃႈ မၼ်းၵေႃႈပဵၼ်သႃၼၼ်ႉၼႃႇ တွင်းဝႆႉၼႃႇ ပေႃးပဵၼ်သဵင်ပဝ်ႇ ပေႃးမီးသရႃႉဢႃ မၼ်းၵေႃႈပဵၼ်သဵင်ပဝ်ႇ မၼ်းၵေႃႈ ဢိူဝ်ႈ ၼၼ်ႉလႄႈ ဢဝ်သဵင်ၸမ်ႈၼႃႈ ဢႃႈ ဢဝ်ဢၢၼ်ႇမႂ်ႇၼေႃႈ။ သႃၵေ ဝေႇလႃႇ။ ဢိူဝ်ႈ တူဝ်ၼၼ်ႉၼႃႇ ဝႃႈလၢႆၼႃႇ ၽိတ်းတႄႉ ငႅၵ်ႈၵိၼ်ၼႆႉ။ ၽႃထူဝ်။ ဢိူဝ်ႈ ၼၼ်ႉလူး ၽေႃၽႃၼႆႉ ၽိုၵ်းၼႃႇ ၽေႃၽႃ ၽႃ ၽႃၼႆႉ ၽႃထူဝ်။ ၽေႃၽႃ။ ဢဝ်ဢၢၼ်ႇၼေႃႈ ၽႃ ဢဝ်ဢၢၼ်ႇဢွၵ်ႇသဵင် ၽေႃၽႃ ၽႃ ၽႃၼႆႉ ၽႃ ၽႃၼႆႉ ဢဝ်ၶဵဝ်ႈတၢင်းၼိူဝ်ၼႆႉ မႃးတိူဝ်ႉသႂ်ႇသီႇသၢမ်တႄႉ ၽႃ ၽႃၼၼ်ႉၼႃႇ။ ၽႃ။ ဢိူဝ်ႈ ၼၼ်ႉလႄႈ ၽိုၵ်းဢၢၼ်ႇၼိုင်ႈ မႅၼ်ႈၼေႃႈ ၽႃ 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 ၵႂၢမ်းတႆးၵေႃႈ ၵႂၢမ်းတႆးၼႆႉ မီးသွင်မဵဝ်းၼႆႉ ၽႃ ၽႃ မၼ်းတေမီးသွင်မဵဝ်းၼႃႇ။ ၵႂၢမ်းထႆးၵေႃႈမိူၼ်ၵၼ် ၵႂၢမ်းထႆးၵေႃႈမီး ၽေႃၽိုင်ႉ မီးၽေႃၽႃ မီးၽၢၼ်း မီးၽေႃၽၢၼ်းၼႆႉ ၽိုၵ်းဢၢၼ်ႇၼႆႉ မၼ်းပီႈပီႈၼေႃႈ။ ပေႃးသူၽိုၵ်းဢၢၼ်ႇၼႆႉ ပီႈပီႈ ပေႃးသူလၢတ်ႈၵႂၢမ်းထႆးတေႃႇပိူၼ်ႈ ၼၼ်ႉၵေႃႈ တေပီႈၼၼ်ႉၼႃႇ။ ၽိုၵ်းၼႃႇ ၽိုၵ်းႁတ်း ၽိုၵ်း ၼႆႉမၼ်းတေၽိုၵ်းၼႃႇ ၽိုၵ်းၼၼ်ႉၼႃႇ။ မိူၼ်ၼင်ႇႁဝ်းၽိုၵ်းႁဵတ်းမဵဝ်းမဵဝ်း ႁဝ်းၽိုၵ်း ၽိုၵ်းၼၼ်ႉၼႃႇ။ ဢဝ်သဵင်ၶမ်းဢွၵ်ႇတူၺ်း သဵင်ယၢင်ႇမႅၼ်ႈၼႃႇ။ ဢဝ်တူၺ်း။ ၽႃထူဝ်။ ဢိူဝ်ႈ ဢဝ် ၼၢႆးလိူၼ် ဢဝ်တူၺ်း။ ၽႃထူဝ်။ ဢိူဝ်ႈ ၼၼ်ႉလႄႈ ဢိူဝ်ႈ ၼၢႆးလိူၼ်ၼႆႉ ၸမ်သုတ်းယဝ်ႉၼႃႇ ၶႂ်ႈမႅၼ်ႈၼႃႇ။ ၼၢႆးၵေႃႉၼႆႉ တေၵႆၼႃႇ သဵင်တေဝႃႈလႆႈလီ ၽိုၵ်းလေႃႇ ၽိုၵ်း ၵွပ်ႈပိူဝ်ႈလႄႈ ႁဝ်းႁဵၼ်းလိၵ်ႈ ႁဝ်းပဵၼ်ၵၼ်ၽိုၵ်းၵၼ်ၼႃႇ ပေႃးႁဝ်းၽိုၵ်း ႁဝ်းတေႁိုဝ်မွႆႈဝႃႈ တူဝ်ၼၼ်ႉၼႃႇ။ ပိၼ်ႇတူဝ်ႇ။ ဢိူဝ်ႈ ၼၼ်ႉလေႃႇ ၵေႃႈၼၼ်ႉ ၽၢႆသူဝ်ႈ။ ဢိူဝ်ႈ ၼၼ်ႉလေႃႇ ၼၼ်ႉ သူဝ်ႈ။ ဢိူဝ်ႈ ၼၼ်ႉ မဵတ်ႉတူဝ်ႇ။ ဢၼ်ၼႆႉ တေလႆႈဢွၵ်ႇသဵင်ယၢဝ်းၼႆႉၼႃႇ။ ၼႆႉ တူဝ်ၼႆႉ တေလႆႈဢွၵ်ႇသဵင်ယၢဝ်းၼႆႉ ၵွပ်ႈဝႃႈ မၼ်းသရႃႇဢီးၼႆႉ သရႃႇဢီးၼႆႉ ပေႃးသရႃႇဢီးၼႆႉ ႁဝ်းတေလႆႈဢွၵ်ႇသဵင်ယၢဝ်းၼႃႇ။ ဢဝ်ဝႃႈ တင်းၵမ်း မဵတ်ႉတူဝ်ႇ။ မဵတ်ႉ သဵင်ၸမ်ႈတႂ်ႈ။ မဵတ်ႉတူဝ်ႇ။ ဢိူဝ်ႈ ၼၼ်ႉလႄႈ တွင်းဝႆႉၼႃႇ။ သရႃႇဢီး မေႃမႃႉ မေႃမႃႉ သရႃႇဢီး တေႃႇတဵၵ်းၼႆႉ ပဵၼ်သဵင်ၸမ်ႈတႂ်ႈၼႃႇ တွင်းဝႆႉၼႃႇ။ မဵတ်ႉ ဢၼ်ၵႂၢမ်းတႆးႁွင်ႉမဵတ်ႉၼၼ်ႉၼႃႇ။ ၵႂၢမ်းတႆးႁွင်ႉမဵတ်ႉ မဵတ်ႉၼၼ်ႉ မဵတ်ႉ မဵတ်ႉ ၽႃႉ ၽႃႉၼၼ်ႉ ၵႂၢမ်းတႆးႁွင်ႉမဵတ်ႉၼၼ်ႉၼႃႇ။ မဵတ်ႉတူဝ်ႇၼၼ်ႉၼႃႇ ၽႃႉၼႆႉ မဵတ်ႉတူဝ်ႇ ဢၢၼ်ႇမႃးၼေႃႈ။ မဵတ်ႉတူဝ်ႇ။ ဢိူဝ်ႈ ၼၼ်ႉလႄႈ ဢဝ်တူဝ်ၼၼ်ႉ။ ၵလူဝ်ႉ။ ၵေႃႈ ၵလူဝ်ႉ။ ဢိူဝ်ႈ ၼၼ်ႉ တႃၵူဝ်ႉ။ မႃးတႃ မႃးတိူဝ်း ၸင်ႇသရႃႇဢႃၼႃႇ။ တႃၵူဝ်ႉ။ ဢႃႈ ပေႃးတူဝ်ၼႆႉၽိတ်း မႃးၽိတ်းတူဝ်ၼႆႉ ယႃႇ ပေႃးတူဝ်ၼႆႉၽိတ်း မႃးထုၵ်ႇတူဝ်ၼႆႉ ပေႃးတူဝ်ၼႆႉထုၵ်ႇ မႃးၽိတ်းတူဝ်ၼႆႉ ႁဵတ်းၼႆလႃႇ။ ဢဝ်ဝႃႈ တႃၵူဝ်ႉ။ ဢဝ်သင်ၶႃႈ ဢၢၼ်ႇတူၺ်း ဝႃႈၼႃႇ။ တႃၵူဝ်ႉ။ ၵမ်းၼႃႈ ၼၢႆးၵေႃႉ ၵမ်းၼႃႈ ၼၢႆးသႅင် ဢၢၼ်ႇတူၺ်း သဵင်ဝႃႈၼႃႇ။ တႃၵူဝ်ႉ။ ဢိူဝ်ႈ ၼၼ်ႉၼႃႇ။ ဢဝ် ၵေႃႉဢၢၼ်ႇမႃး။ တႃၵူဝ်ႉ။ ဢိူဝ်ႈ ၼၼ်ႉလႄႈ ဢဝ် တူဝ်ၼႆႉ။ ၽႄႉၵႄႇ။ သႃႇၵေႇ။ သႃႇယၢင်ႇၵေႃႈ။ သႃႇၵေႇ။ ၼႆႉ သႃႇၼၼ်ႉ ထုၵ်ႇယဝ်ႉ။ ဢၢႆႈတူဝ်ၼႆႉ မၼ်းၽိတ်း မၼ်းၵေႃႈ မၼ်းၽိတ်းတူဝ်ၼႆႉ မၼ်းၽိတ်းတူဝ်တၢင်းၼႃႈ။ တူဝ်သႃႇၼႆႉ ၽိတ်း ဢၼ်ၼႆႉ ထုၵ်ႇယဝ်ႉဝႃႈ။ တူဝ်ၼႆႉ ဝႃႈၵၼ်ၼႃႇ တူဝ်ၼၼ်ႉၼႃႇ။ ဢိူဝ်ႈ ဢဝ် ဢၢၼ်ႇ တူဝ် သႃႇၵေႇ။ ဢိူဝ်ႈ ဝႃႈၼၼ်လူး။ ဢဝ်တူဝ်ၼႆႉမႃး။ ၽေႃႈမႄႈ။ တူႇႁေႇ။ တူၺ်းလီလီ တူၺ်းလီလီ ပဵၼ်သရႃႇယၢင်ႇၼႃႇ သရႃႇယၢင်ႇၼႃႇ ပဵၼ်သရႃႇယၢင်ႇၼႃႇ သွင်တူဝ်ၼႃႇ သရႃႇယၢင်ႇၼႃႇ သရႃႇယၢင်ႇၼႃႇ။ သရႃႇဢႄ။ ဢိူဝ်ႈ သရႃႇဢႄ ၸႂ်ႈ ဢေ ဢဝ် ဢၢၼ်ႇမႃးလူး။ ထေႃႉၽႄႉ။ ၼႄႇ ထေႃႉထုင်ႉၼႃႇ ထေႃႉထုင်ႉၼႃႇ ဢဝ် ဢၢၼ်ႇမႃးလူး။ ထေႃႉၽႄႉ။ ဢႃႇ ထေႃႉထုင်ႉ မႆႉဢဵၵ်ႇ ထေႃႉလႃႇ ၵဝ်ၼႃႇ မၼ်းတေမီးထေႃႉလူး။ ထေႃႉၽႄႉ။ ဢိူဝ်ႈ ဢၢၼ်ႇၼႃႇၵမ်းလူး။ ထေႃႉၽႄႉ ထေႃႉၽႄႉ။ ဢိူဝ်ႈ။ ၽၵ်းၶႄႇ။ ဢိူဝ်ႈ။ ၼႄႉထႄႉ။ ၼႄႉ လၢတ်ႈသေၼႆႉ မဵတ်ႉၽူၼ်းၼႆႉ လၢတ်ႈ ၼႄႉထႄႉ။ ဢိူဝ်ႈ ၼၼ်ႉလူး။ ၼႄႉ ဝူၼ်ႉႁိုင်ၼႃႇ ဢေႃႈ။ ဢေႃႈ ဢၼ်ဢၢၼ်ႇၼႆႉ ၼႄႉထႄႉ ဢၼ်ဝူၼ်ႉၼႆႉ ဝူၼ်ႉႁိုင်ၼႆႉ ဢၢၼ်ႇၵွၼ်ႇၼႃႇ။ ဢၢၼ်ႇၼႆႉဝႆႉ ဢၢၼ်ႇၼႆႉဝႆႉ။ ၶိုၵ်ႉၽႄႉ။ ႁႄႉ ပေႃးပၢႆးယၢင်ႇ ဢၼ်ၼၼ်ႉၼႃႇ။ ၶိုၵ်ႉၽေႃႉၼႃႇ။ ဢၼ်ၼၢႆးၵေႃႉၼႆႉ မၼ်းဢၢၼ်ႇၵပ်းၶွင်ၵပ်းပဵၼ် မၼ်းဢမ်ႇတူၺ်းတူဝ်ၼႆႉ ဢၢၼ်ႇၼၼ်ႉၼႄႇ ၼႄႇ ဢၢႆႈၶေႃၶႆႇ ဢၼ်ၼႆႉ ပေႃးပၢႆးၼႆႉ ၶေႃၶႆႇ မၼ်းဢဝ်သဵင်ၶိုၵ်ႉ ပေႃးပၢႆး ဢဝ်သဵင်ၶေႃ လူး လီလူး ဢၢၼ်ႇၼႃႇ။ ၶိုၵ်ႉၽႄႉ။ တႄႉ ပႃးၵၼ် မၼ်းၵေႃႈလႆႈမႃး ၶိုၵ်ႉၽႄႉ ၶိုၵ်ႉၽႄႉၼႆႉ။ ဢၢၼ်ႇမႃးၼေႃႈ။ ၼႆႉ ၶႆႇၼႆႉ ၼႃႈၵေႃႉ ဢၼ်ၼႆႉ ပေႃးပၢႆးၼႆႉ ဢဝ် ဢၢၼ်ႇတူဝ်ၼႆႉတႃႉ ဢၢၼ်ႇတူဝ်တၢင်းလင်ၼႆႉတႃႉ။ ဢၢၼ်ႇ။ ၶိုဝ်ႉ။ ၶေႃၶႆႇဢႃႈ ၶေႃၶႆႇဢႃႈ ၶေႃ မႃးသဵင်ၶိုဝ်ႉလႆႈယိင်ႈႁိုဝ်လႃႇ မၼ်းပဵၼ်သဵင်တႅမ်ႇလူးၼႆႉ ၶေႃၶႆႇၼႆႉ သဵင် ၶိုဝ်ႉ။ ဢိူဝ်ႈ ၼၼ်ႉလႄႈ လူဝ်ႇ ၶိုဝ်ႉ။ တူဝ်ၼႆႉၵေႃႈမႃး ဝၢတ်ႇတၢင်းလင်ဝႆႉ ယၢပ်ႇၸဵၼ်ႇဢႃႈၼေႃႈ ၵူႈၸိူဝ်းတီႈဢၢၼ်ႇလႄႈ။ သရႃႇ။ ဢၢၼ်ႇၼႃႈ ၼႆႉဝႃႈၼႆႉ ဢၢၼ်ႇၼႃႈ ဢၢၼ်ႇၼႃႈ။ သရႃႇဢႄ ၽႄ။ ဢိူဝ်ႈ သရႃႇဢႄၼႃႈ မႃးၽႄ သရႃႇဢႄ ၽႄၼႃႈ ပေႃးပျႃးဝႃႈၼႆ ပႃႉ ပႃႉ မၼ်းၸႃႉ ပႃႉ မၼ်းတေၽႃႉၵႃႈၼႆႉ ပေႃး ပႃႉ ၶိုဝ်ႉပႄႉၼႆႉ ယႃႇပေၵေႃႈ လူၺ်ႈ ပႄႉၼၼ်ႉၼႃႇ ဢိူဝ်ႈ ၼၼ်ႉ သင်ၶမ်းလၢတ်ႈဢႃႈ။ ၶိုဝ်ႉပႄႉ။ ဢၢၼ်ႇတူဝ်ၼႆႉၵွၼ်ႇ တူဝ်ၼႆႉဝႃႈၼႆႉ တူဝ်ၼႆႉဝႃႈၼႆႉ ပႄႉ။ ဢိူဝ်ႈ ၼၼ်ႉလႄႈ ပႄႉ ဢဝ်ၵႂၢမ်းဢၢၼ်ႇၼေႃႈ။ ၶိုဝ်ႉပႄႉ။ ဢိူဝ်ႈ ၼၼ်ႉလႄႈ တွၼ်ႈၼႆႉၼႃႇ။ သၢဝ်းၽႄႉ။ သဵင်ယၢဝ်းၼႆႉ ရႄႉ ၼႆႉ။ ရႄႉ။ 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 ပဵၼ်လႄႈၵေႃႈလႄႈ ဢဝ်တူဝ်ၼၼ်ႉ။ တႄႉ။ ဢိူဝ်ႈ ဝႃႈၵႃႈတႄႉ ဝႃႈပေႃးတႄႉၵေႃႈ သရႃႇဢႄ ဢိူဝ်ႈ ဢိူဝ်ႈ သရႃႇဢႄၵေႃႈ ပေႃးတႄႉၵေႃႈ ပေႃးသရႃႇဢႄၵေႃႈ တႄႉၼၼ်ႉၼႃႇ။ ဢၢၼ်ႇမႃးလႄႈၼေႃႈ။ ၵႃႈတႄႉ။ ဢိူဝ်ႈ ၵႃႈ တႄႉ။ ဢိူဝ်ႈ ဢဝ်တူဝ်ၼႆႉ။ ယိမ်တႄႉ။ တႄႉ။ ယိမ်တႄႉ။ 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 ဢိူဝ်ႈ ၼၼ်ႉလႄႈ သဵင်ယၢဝ်းၼႃႇ သရႃႇဢႄ ပဵၼ်သဵင်ယၢဝ်း တႄႉ ၼၼ်ႉၼႃႇ။ ဢဝ်တူဝ်ၼၼ်ႉ ယိမ်တႄႉ။ မႃးတႄႉ မႃးတႄႉ ပေႃးမႃးတႄႉၼႃႇ လႄႈဝႃႈ သွၼ်ထုၵ်ႇလႄႈ ဝႃႈၵေႃႈ လႄႇတူႇ။ ဢိူဝ်ႈ။ ၶျေႃႉလူႇ။ ၼႆႉ တႃမၼ်းမူဝ်းၼၼ်ႉၼႆႉ မၼ်းၵေႃႈ ပေႃးပျႃးၵၼ် ႁႂ်ႈပဵၼ်ပေႃးၽၢၼ်း ႁႂ်ႈပဵၼ်ၸေႃးၸၢင်ႉ ႁႂ်ႈပဵၼ်ၶျေႃးၶျၢင်းဢႃႈ။ ၸေႃႉလူႇ။ ဢိူဝ်ႈ။ ၸေႃႉ။ တူဝ်ၼၼ်ႉၵေႃႈ လုၵ်ႈငေႃႉ။ ဢိူဝ်ႈ ၼၼ်ႉလႄႈ ၼၼ်ႉဢေႃႈၵေႃႈ ဢဝ်ၼၢႆးလိူၼ် ဢၢၼ်ႇဝႆးဝႆး။ ၵႄႉ။ ၵႄႉ ၵႄႉ။ ၵႄႉ။ ဢိူဝ်ႈ ဢဝ်တူဝ်ၼၼ်ႉ။ ၽႄႉ။ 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 ဢိူဝ်ႈ ၼၼ်ႉၼႃႇ ဢွၵ်ႇသဵင်ဝႆးဝႆး သဵင်ၸမ်ႈတႂ်ႈၼၼ်ႉၼႃႇ။ ၽႄႉ။ ဢိူဝ်ႈ ၼၼ်ႉၼႃႇ ဢဝ်ၼၼ်ႉ။ ဢေႇ။ ၵႃႈၵႃႈ။ ႁေ။ ဢိူဝ်ႈ ဝႃႈလင်လင်ဢိတ်းလူး သဵင်ဢမ်ႇၶႂ်ႈလႆႈယိၼ်းၼႃႇ။ ဢေႇ။ ႁႃး။ ႁေ။ ၶေ။ ၵႄႉ။ ၼႄႉ။ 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 ဢိူဝ်ႈ။ ၽႄႉ။ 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 ဢိူဝ်ႈ ဝႃႈဝႆးဝႆး။ ဝႄႉ။ ဝႃႈဝႆးဝႆး။ ဝႄႉ။ ဝႄႉ။ ဢိူဝ်ႈ ၼၼ်ႉၼႃႇ ၼႄႉ ၽႄႉ ဝႄႉ ၼၼ်ႉၼႃႇ ဝႃႈဝႆးဝႆးၼႃႇ။ ဢၼ်ၶူးဝႃႈ ဝႃႈဝႆးဝႆး ဝႃႈဝႆးဝႆးၼႆႉ လႆႈပွင်ႇဝႃႈ ဢၢၼ်ႇဝႆးဝႆး မေႃဝႃႈတူဝ်ၼႆႉ ဝႃႈဝႆးဝႆး ၼႄႉ ၽႄႉ ဝႄႉ ၼၼ်ႉ ၵေႃႈ ဝႄႉ ဝႄႉၵေႃႈမႃး ဢဝ် ဢၢၼ်ႇဝႆးဝႆး ဢဝ် ဢၢၼ်ႇဝႆးဝႆး ဢဝ်။ ၵႄႉ ၵႄႉ တႄႉ တႄႉ ႁႄႉ ထႄႉ။ ဝႃႈၵေႃႈ ထႄႉ။ လၢၵ်ႈသဵင်ယၢဝ်းပၼ်ၼႆႉ သူၸိူဝ်းၼႆႉ တွင်းၼႃႇ။ ထႄႉ။ ၼၼ်ႉၼေႃႈ သွၼ်ဢဝ်သေ လၢတ်ႈဢဝ်သေ ပေႃးမႆႉထူဝ်း မႃးယူႇတီႈသဵင်တႅမ်ႇ သၢမ်သီႇတူဝ်ၼႆႉ လၢၵ်ႈသဵင်ယၢဝ်းပၼ်ၼႆႉ လိုမ်းလီလီၼႃႇ။ ထႄႉ။ ႁႃး။ ထႄႉ။ ၼႃႉ ရႄႉ လႄႉ လႄႉ ပူဝ်ႇ တူဝ်ႇ။ ဢေႈ မၼ်းတူဝ်ႇဢီႈသင်ဢႃႈ။ တူဝ်ႇ။ ႁႃး။ တူဝ်ႇ တူဝ်ႇ။ တူဝ်ႇၵေႃႈ ဢမ်ႇၸႂ်ႈ တူဝ်ႇၵေႃႈ ဢမ်ႇၸႂ်ႈ မီးၸႃႇတဝႃႉဢေႈ။ တူဝ်ႇ။ ဢေႈ တူဝ်ႇဢီႈသင်ဢႃႈ။ တူဝ်ႇ။ တူဝ်ႇၵေႃႈ မႆႉထူဝ်းဢေႈ။ ဢဝ်လီလူး သဵင်ယင်းဝႃႈ ဝႃႈ တေႃႇတဝ်ႇဢႃႈ တေႃႇတဝ်ႇ။ တူဝ်ႇ။ ႁႃး။ တူဝ်ႇ။ ဢိူဝ်ႈ ၼၼ်ႉလႄႈ ဢဝ်ၼၼ်ႉ။ ဢူဝ်ႇ ထူဝ်ႇ သူဝ်ႇ မူဝ်ႇ ၵၢဝ်ႇ။ ဢေႈ ၵၢဝ်ႇဢီႈသင်လႃႇ သရႃႇဢေႃႈၼႃႇ။ ဢေႃႈ။ ၶတ်းလိၼ်ႉၼႃႇ။ ၵေႃႉ။ ႁႃႉ။ ၵေႃႉ။ ဢိူဝ်ႈ ၵေႃႉ တူဝ်ၼၼ်ႉ။ ၸေႃႉ ပေႃႉ ၶေႃႉ ၽေႃႉ။ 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 ဢိူဝ်ႈ ၼၼ်ႉၼႃႇ ဢၢၼ်ႇဝႆးဝႆး ၸိူင်ႉၼၼ်ၼႃႇ။ ဢဝ် သင်ၶမ်း ဢၢၼ်ႇၵၼ် တူဝ်ၼၼ်ႉ ဝႆးဝႆး ပိုတ်ႇမႆႉ။ မေႃႉ ၵေႃႉ ၵေႃႉ ပေႃႉ။ ပေႃႉ ဢီႈသင် မႆႉဢဵၵ်ႇ ယင်းမီး။ ပေႃႉ ဢေႃႉ။ ဢေႃႉ ထေႃႉ ႁေႃႉ ၶေႃႉ သေႃႉ သေႃႉ ထေႃႉ။ သင်။ ထေႃႉ။ မႆႉထူဝ်း ဢမ်ႇၸႂ်ႈ သဵင်တႅမ်ႇဢႃႈ၊ ထေႃးထၢၼ်ႇၼႆႉ သဵင်တႅမ်ႇဢႃႈ။ ထေႃႉ။ ၽေႃႉ။ ၽေႃႉ ဢၼ်ၼႃႇ ၽေႃႉ ဢီႈသင် ၽေႃႉ ၵေႃႈ ၽေႃႉၽိုင်ႈ။ ၽေႃႉ ၼႃႇ ၸဝ်ႈၶူး ယင်းမူၵ်ႉ။ ၼႆႉ ၽေႃႉၽၢၼ်ႇၼႃႇ ၽေႃႉၽၢၼ်ႇၼႃႇ သဵင်တႅမ်ႇ သၢမ်သီႇတူဝ် ဢမ်ႇတွင်းဢႃႈ သဵင်ၸမ်ႈၼႃႈ။ ၽေႃႉ။ ၽေႃႉ ပူႇထႃႉလႄႈ ႁေႁႃႈ သႃႇၵေႇ သႃႇၵေႇ။ မၼ်းၵေႃႈၼႆႉ ၵေႃႈဝႃႈၵမ်း ဝႃႈထုၵ်ႇၼႃႇ ဝႃႈၵေႃႈဝႃႈၵေႃႈ သႃႇၵေႇ။ မႃးသႃႇမႃးသိူဝ်ႇၼႃႇ မႆႉဢဵၵ်ႇၵေႃႈမီး ၵေႃႈ သႃႇၵေႇ။ ႁႃႉ။ သႃႇၵေႇ။ ဢိူဝ်ႈ။ ဝေႇလႃႇ။ ၽိတ်းတူဝ်ၼႆႉလႄႈ ၺႃးၵိၼ်ၼႆႉ တွၵ်ႇလႄႈ လၢႆၵမ်းၼၼ်ႉၼႃႇ တူဝ်ၼၼ်ႉၼႃႇ။ ဢၼ်ၼႆႉ မၼ်းၸႂ်ႈယိင်းဝႃႈ မၼ်းၵေႃႈယိင်းၼၼ်ႉလႆႈယူႇ။ ဢိူဝ်ႈ မၼ်းၵေႃႈလႆႈၵေႃႈ မၼ်းမႃးၽိတ်းထႅင်ႈလႆႈၺႃးၼႃႇ ၵေႃႈမႆႈတႄႉ ဝႃႈႁိုဝ်။ ၽႃႇထူဝ်ႇၼႆႉ ၽႃႇ ၸႂ်ႈ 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 ၸႂ်ႈ။ ၽိတ်းတႄႉၼၼ်ႉ လူဝ်ႇမီး။ ၽႃႇ ၽႃႇထူဝ်ႇ ၽႃႇထူဝ်ႇ။ ဢိူဝ်ႈ။ ပိၼ်ႇတူဝ်ႇ။ တူဝ်ႇ တူဝ်ႇယၢင်ႇၼႆ ၸွင်ႇမီးသရႃႇယၢင်ႇမဵဝ်းၼႆ ၸွင်ႇမီးမႆႉယၢင်ႇမဵဝ်းၼႆ။ ပိၼ်ႇတူဝ်ႇ။ ဢိူဝ်ႈ။ သၢႆသူဝ်ႈ။ မိတ်ႉတူဝ်ႉ ၵႃႇလူဝ်ႉ ၵႃႇ တႃႇၵူဝ်ႉ ၽႄႈၵႄႇ သႃႇၵေႇ။ သႃႇၵေႇ သင်လႃႇ။ ဢေႃႈ တူၺ်းလီလူး။ သရႃႇယၢင်ႇၼႆ တူၺ်းလီလူး။ သႃႇၵႄႇ။ ဢိူဝ်ႈ ၼၼ်ႉၼႃႇ။ ဢဝ် လိူၼ် ဢဝ် ဢၢၼ်ႇတူၺ်း။ ၽေႃႈမႄႈ တူႈႁႄႈ ထေႃႇၽႄႈ ၽၵ်းၶႄႈ။ ဝႃႈပီႈပီႈလူး ၾေႃၾႃၼႆႉ ဝႃႈပီႈပီႈလူး။ ၽၵ်းၶႄႈ။ ဢိူဝ်ႈ ဢဝ် သင်ၶမ်းမႃးတူၺ်း ၾေႃၾႃၼႆႉ ဝႃႈၼႆႉ ဢၢၼ်ႇတူၺ်း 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 သွင်။ ၽၵ်းၶႄႈ။ ဝႃႈၵေႃႈ ၽၵ်းၶႄႈ။ ဢဝ် ၵေႃႈဝႃႈတင်းၵၼ်လူး ဢၢၼ်ႇၼိုင်ႈပီႈပီႈလူး။ ၽၵ်းၶႄႈ။ ၼၼ်ႉၼႃႇ ဢဝ် လိူၼ်ဝႃႈၼႃႇ။ ၼႄႉၽႄႈ။ ၶိုဝ်ႉပႄႈ။ မႃးၽိတ်းထႅင်ႈၼႆႉၵေႃႈ မႃးၶိုဝ်ႉ မႃးၶိုဝ်ႉၼႆႉ မႃးၵႄႈၼႆႉၵေႃႈ ၽိတ်းတီႈၼႆႈ ယၢင်ႇၼႆႉ သူၸိူဝ်းၼႆႉ ႁႃႉ ၶေႃႈၶေႃႈသူၼႆႉ ပဵၼ်ဢၼ်လဵဝ်ၵၼ်မူတ်းယဝ်ႉၼႃႇ သူၸိူဝ်းၼႆႉ ၸပ်းၵၼ်မူတ်းယဝ်ႉၼႃႇ ၵေႃႈၽိတ်းၵေႃႈၽိတ်း။ မၼ်းၶတ်းၵၼ်ၼႃႇ ၶိုဝ်ႉပႄႈ။ ဢိူဝ်ႈ ၼၼ်ႉၼေႃႈ ၼႆႉၵေႃႈၽိတ်းယဝ်ႉ တၢၼ်ႇလီႁူႉ။ သၢဝ်းၽႄႈ။ ဝႃႈၵေႃႈ သၢဝ်းၽႄႈ။ ၶုတ်းလႄႈ။ မႆႉဢဵၵ်ႇၼႆႉ ယၢင်ႇၼၼ် မႆႉဢဵၵ်ႇၼႆႉ။ ၶုတ်းလႄႈ။ ဢိူဝ်ႈ။ ၵႃႉတႄႉ ယိမ်တႄႉ။ ဝႃႈၼၼ်ၵေႃႈ ယိမ်တႄႉ။ တႄႉ။ ယိမ်တႄႉ။ ဢိူဝ်ႈ ၼၼ်ႉလႄႈ လူဝ်ႇဢူၺ်းသဵင် တေႃႇတႃႇၼႆႉ ပဵၼ်သဵင်သုင် ဢၢႆႈၸႃႉ တေႃႇတႃႇၼႆႉ ပဵၼ်သဵင်ၵၢင် ဢမ်ႇတၢပ်ႈဢူၺ်းသဵင်ယၢဝ်း ၵူၼ်းတီႈ ဢဝ်တူဝ်ၼၼ်ႉ။ လႄႈတူႈ။ ၸေႃႇလူႇ လုၵ်ႈငွင်း။ ယင်း ၶူဝ်ယင်း ၶူဝ်ယင်း ၼႃႇ ၶူဝ်ယင်း တၢင်းဢၢၼ်ႇ မႃး လုၵ်ႈငွင်း။ ဝႃႈၵေႃႈ ဢၢၼ်ႇၼႃႇၵေႃႈမႃး။ လုၵ်ႈငွင်း။ ငေႃးငိူဝ်ႉၼႃႇ သရႃႇဢေႃၼႃႇ သရႃႇဢေႃ ဢဝ်မႃးသႂ်ႇတီႈသဵင်တႅမ်ႇၼႆႉ ဝႃႈၼႃႇ။ လုၵ်ႈငွင်း။ ႁႃး ႁႃး။ ၵေႃႈ ၵေႃႈ ပေႃးသရႃႇဢေႃၼႆႉ မႃးဝၢင်းတီႈသဵင်တႅမ်ႇ ထဝ်ႈသီႇတူဝ် မၼ်းတေပဵၼ်သဵင်ၸမ်ႈတႂ်ႈ။ ပေႃးၵႃႈႁဝ်းတေလႆႈဝႃႈဝႆးဝႆး ဝႃႈလူး။ လုၵ်ႈငေႃႉ။ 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 ၼၼ်ႉလႄႈ ဝႃႈၸိူင်ႉၼၼ်လႄႈ ဝႃႈဝႆးဝႆး ငေႃႉ။ ဝေႇလႃႇ သဵင်မူတ်းယဝ်ႉ။ ငေႃႉ။ ဢဝ် သဵင်တွၼ်း ဢဝ် တူၺ်းၼႃႇ။ ပေႃးပဵၼ်သဵင်တႅမ်ႇၼႆႉၼႃႇ ၼႄႉ ၽႄႉ ဝႄႉ ၼႆႉ ပေႃးပဵၼ်သရႃႇဢေႃၵေႃႈ ၽေႃႉ ၼႆႉ မေႃႉ ၼႆႉ လုၵ်ႈငေႃႉ ၼႆႉ မၼ်းပဵၼ်သဵင်ၸိူင်ႉၼႆၼႃႇ သဵင်တီႈမၼ်းၼႆႉၼႃႇ။ ဢဝ် ႁူႉတီႈပွင်ႇၼႃႇ ၸိူင်ႉၼၼ်ၼႃႇ ႁူႉတီႈပွင်ႇၼႃႇ ၶႂ်ႈထၢမ်တူဝ်လႂ် ထၢမ်မႃး ႁူႉမူတ်းႁႃႉ။ ဢမ်ႇႁူႉမူတ်းၶႃႈ။ တူဝ်လႂ်ဢမ်ႇႁူႉ ထၢမ်မႃး။ ႁူႉၸၵ်းဢူႈ မႄႈ ၸီးႁူး ပူႇ။ ပိူၼ်ႈဝႃႈ ယဝ်ႉၵေႃႈ ၶႂ်ႈထၢမ်မႃးတူဝ်ဢမ်ႇႁူႉ ဝႃႈၼႆ ၵေႃႈမႃးမွၵ်ႇတူဝ်ဢၼ်ႁူႉၼႆ။ လူဝ်ႇၺႃးၵိၼ်ၼႃႇ ၼႂ်းလိူၼ်ၼႆႉၵေႃႈ ၶႂ်ႈမိူၼ်ၶမ်းမႃးလွႆးလွႆး။ ထၢမ်ဝႃႈ တူဝ်လႂ်ဢမ်ႇပွင်ႇၸႂ် လၢတ်ႈမႃး သမ်ႉမႃးလၢတ်ႈဢၼ်တူဝ်ဢၼ်ပွင်ႇၸႂ်။ ဢဝ် တူဝ်လႂ်ဢမ်ႇပွင်ႇၸႂ် ၵေႃႈထၢမ်မႃး ထၢမ်မႃး။ တူဝ်ဢၼ်ပွင်ႇၸႂ်ၼႆႉ မၼ်းၼမ်ၼႃႇၶႃႈ ၸဝ်ႈၶူး မၼ်းၼမ်ၼႃႇလိူဝ်ၵိူၼ်းဢဝ်ဢႃႈ။ ၵေႃႈလၢတ်ႈမႃးလႄႈ တူဝ်လႂ် တူဝ်လႂ်။